မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈႁၵ်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွၵ်ႇမႃးလၢတ်ႈၼႄလွင်ႈ တူဝ်ၼပ်ႉ တူဝ်ၼပ်ႉ 1 ထိုင် 9 ႁႂ်ႈပေႃးၸၢင်ႈၸွႆႈလႆႈ ပေႃႈမႄႈပီႈၼွင်ႉၶဝ် ၼႃႈ။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ၼႃႈ၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး။ ၵူၺ်းၵႃႈ ပေႃးၼႂ်းမၢႆၽူင်းၼၼ်ႉ ၼႂ်းမၢႆၸၢၵ်ႈလၢတ်ႈၼၼ်ႉ ပေႃးၵေႃႉလႂ် ၼႃႈ ပေႃးၽႂ်မီး 878 တိုၼ်းပဵၼ်သထေးဢမ်ႇႁၢင်ႉ ၼႃႈ၊ တိုၼ်းပဵၼ်သထေးဢမ်ႇႁၢင်ႉ။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ၼႃႈ၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး။ ၵူၺ်းၵႃႈ ပေႃးမီးမၢႆၽူင်း ပေႃးမီးမၢႆၸၢၵ်ႈလၢတ်ႈ 878 ၼႃႈ တိုၼ်းပဵၼ်သထေးဢမ်ႇႁၢင်ႉ။ မိူဝ်ႈဝႃးဢမ်ႇပဵၼ်သထေး မိူဝ်ႈသိုၼ်းဢမ်ႇပဵၼ်သထေး မိူဝ်ႈၽုၵ်ႈမႃးပဵၼ်သထေး မိူဝ်ႈႁိုဝ်းမႃးပဵၼ်သထေး တိုၼ်းပဵၼ်သထေး။ ပေႃးသူၸဝ်ႈဢမ်ႇယုမ်ႇၵေႃႈ သူၸဝ်ႈၸႂ်ႉတူၺ်းလႄႈ ၵူႈၵေႃႉ ၵူႈၵေႃႉ ပေႃးသူၸဝ်ႈမီး 878 ၼႆႉ ပဵၼ်သထေးဢမ်ႇႁၢင်ႉ တိုၼ်းပဵၼ်သထေးဢမ်ႇႁၢင်ႉ။ ပေႃးဝႃႈမၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ 3 လိူၼ်ပၼ်ဢၵျူဝ်းၼႃႈ၊ 3 လိူၼ်ပၼ်ဢၵျူဝ်း။ ထႅင်ႈ 3 လိူၼ် သူၸဝ်ႈပဵၼ်သထေးၼႃႈ။ ပေႃးၵူၼ်းတီႈမီးဝူတ်ႉၼႃၵေႃႈ ထႅင်ႈ 3 ပီၼႃႈ၊ ထႅင်ႈ 3 ပီ သူၸဝ်ႈပဵၼ်သထေး။ မိူဝ်ႈလဵဝ်ၼႆႉ သူၸဝ်ႈသိုဝ်ႉ 878 သႂ်ႇဝႆႉၼႃႈ။ ၶႂ်ႈမီးတူဝ်သင်မီးဢႃႈ ဢၼ်ၸိူဝ်းပုၼ်ႉ ပေႃးမၼ်းလီတင်း 10 တူဝ် ၼိုင်ႈၶႅၼ်းလီဢႃႈၼႃႈ။ ပေႃးမၼ်းလီတင်း 10 တူဝ် ၼိုင်ႈၶႅၼ်းလီ။ ပေႃးမၼ်းလီ 10 တူဝ်ၵေႃႈ သၢမ်တူဝ်ၼႆႉ ႁႂ်ႈလီၼႃႈ၊ 878 ႁႂ်ႈမီးဝႆႉၼႃႈ။ တီႈပွင်ႇၼႃႈ၊ လၢတ်ႈၼႄတီႈပွင်ႇ တူဝ်ၼိုင်ႈ တူဝ်ၼိုင်ႈၼႆႉ ပွင်ႇဝႃႈ သီလႅင်ၼႃႈ၊ သီလႅင် မီးတၢင်းမၼ်ႈၸႂ်ၼႃႈ၊ မီးတၢင်းမၼ်ႈၸႂ် မီးတၢင်းယိူင်းဢၢၼ်းသုင် မၼ်ႈၸႂ်ၼႃႈ၊ မၼ်ႈဢူၵ်းမၼ်ႈၸႂ်။ တူဝ်ၼိုင်ႈၼႆႉ ပွင်ႇဝႃႈ သီလႅင်။ သူၸဝ်ႈတူၺ်း ၸွမ်ပိဝ်ၼၼ်ႉၼႃႈ၊ ၸွမ်ပိဝ်ၼႆႉ ပိူၼ်ႈဢဝ်သီလႅင်ၵမ်ႈၼမ်ၼႃႈ။ သီလႅင်ၼႆႉ မၼ်းတႅၼ်းတူဝ်ၼိုင်ႈ၊ သီလႅင်ၼႆႉ ပွင်ႇဝႃႈတူဝ်ၼိုင်ႈ၊ တူဝ်ၼိုင်ႈၼႆႉ ပွင်ႇဝႃႈသီလႅင်ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸွမ်ပိဝ် ၸွမ်ပိဝ် ဢၼ်ဝႃႈ ဢႃႇရၢမ်ႇၼၼ်ႉ ဢႃႇရၢမ်ႇၼႃႈ၊ ထူင်းၼႆၵေႃႈ ပိူၼ်ႈႁွင်ႉ၊ ဢႃႇရၢမ်ႇၼႆၵေႃႈႁွင်ႉ၊ ၸွမ်ပိဝ်ၼႆၵေႃႈႁွင်ႉ။ ၼၼ်ႉၼႃႈ မီးသီလႅင်ၼႃႈ။ ပေႃးဝႃႈသီလႅင်ၼႆႉ ပွင်ႇဝႃႈမၼ်ႈၸႂ်၊ မီးတၢင်းမၼ်ႈၸႂ်ၼႃႈ၊ မီးတၢင်းႁတ်းႁၢၼ်၊ မီးတၢင်းယိူင်းဢၢၼ်းသုင်ၼႃႈ။ ဢၼ်ၼႆႉပဵၼ်တူဝ်ၼိုင်ႈၼႃႈ၊ တူဝ်ၼိုင်ႈ။ ၵမ်းၼႆႉ တူဝ်သွင်ၼႆႉ ပွင်ႇဝႃႈ သီၶၢဝ်။ တူဝ်သွင်ၼႆႉ ပွင်ႇဝႃႈ သီၶၢဝ်။ တူဝ်သွင်ၼႆႉ ပွင်ႇဝႃႈ တၢင်းႁၵ်ႉလီၼႃႈ၊ တၢင်းႁၵ်ႉလီ။ သီၶၢဝ် ၵတ်းယဵၼ်၊ ၸႂ်ၼိမ် ၸႂ်ယဵၼ်၊ ၸႂ်ၵတ်းၸႂ်ယဵၼ်၊ မီးတြႃး မီးထမ်ႇမ မီးသိၼ်ထမ်ႇ ၸိူဝ်းၼႆႉၼႃႈ ပဵၼ်တူဝ်သွင်ၼႃႈ။ ၵမ်းၼႆႉ တူဝ်သၢမ်ၼႃႈ၊ တူဝ်သၢမ်ၼႆႉ ပဵၼ်သီၶွင်ႇၼႃႈ၊ ပဵၼ်သီၶွင်ႇ။ ပီႈၼွင်ႉတႆးႁဝ်း ၼပ်ႉထိုဝ် မွၵ်ႇၵွၼ်။ မွၵ်ႇၵွၼ်ၼႆႉၵေႃႈ ပိူင်မွၵ်ႇၵွၼ်ၼႆႉ သီၶွင်ႇ မၼ်းပွင်ႇဝႃႈ တူဝ်သၢမ်ၶႃႈၼၼ်ႉ။ ပေႃးဝႃႈ ၽႅၼ်ႇသီၶွင်ႇၼႆႉၵေႃႈ ပီႈၼွင်ႉတႆးႁဝ်း ဢဝ်ႁဵတ်းၶဵၼ်းႁူဝ် ၶဵၼ်းႁူဝ်ၵူၼ်းၸၢႆးႁဝ်းၼၼ်ႉ။ ပေႃးၵူၼ်းၼုမ်ႇၵေႃႈ ဢဝ်သီၶွင်ႇႁဵတ်းၶဵၼ်းႁူဝ်ၼႃႇ။ ပေႃးၵူၼ်းၼုမ်ႇၼႆႉ ဢဝ်သီၶွင်ႇႁဵတ်းၶဵၼ်းႁူဝ် ပေႃးဝႃႈသီၶွင်ႇ ပွင်ႇဝႃႈတၢင်းႁၵ်ႉ။ ပေႃးၵူၼ်းထဝ်ႈ ဢဝ်သီၶၢဝ် ဢဝ်သီၶၢဝ်ႁဵတ်းၶဵၼ်းႁူဝ် ပွင်ႇဝႃႈၵတ်းယဵၼ်ၼႃႇ ၼႃႇ ၵတ်းယဵၼ်ၼႃႇ။ ပေႃးဢဝ်သီလိူင်ႁဵတ်းၶဵၼ်းႁူဝ်ၼႃႇ သီလိူင်ၼႆႉ ပွင်ႇဝႃႈ မီးသတိၼႃႇ မီးသတိၼႃႇ။ သီလိူင်ၼႆႉ ပွင်ႇဝႃႈ မီးသတိ ပဵၼ်ၸိူင်ႉၼၼ်။ သီလိူင်ၼႃႇ ပွင်ႇဝႃႈ မီးသတိ။ တူဝ်ၼိုင်ႈ ပွင်ႇဝႃႈ သီလႅင်၊ တူဝ်သွင် ပွင်ႇဝႃႈ သီၶၢဝ်ၼႃႇ။ တူဝ်ၼိုင်ႈၼႆႉ သီလႅင် ပွင်ႇဝႃႈ ႁတ်းႁၢၼ် မၼ်ႈၸႂ် တၢင်းယိူင်းဢၢၼ်းသုင်။ တူဝ်သွင်ၼႆႉ တၢင်းႁၵ်ႉလီ မီးမဵတ်ႉတႃႇ ၸႂ်ၵတ်းယဵၼ်။ တူဝ်သၢမ် တၢင်းႁၵ်ႉလီၼႃႇ သီၶွင်ႇ။ တူဝ်သီႇ သီၶဵဝ် သီၶဵဝ်ၼႆႉ ၸွမ်ပိဝ်တႆးႁဝ်းၵေႃႈ ၶဵဝ်ၵေႃႈ လိူင် ၶဵဝ် လႅင်ၼႃႇ။ လႅင် ပွင်ႇဝႃႈ ႁတ်းႁၢၼ် မီးတၢင်းမၼ်ႈၸႂ် မီးတၢင်းယိူင်းဢၢၼ်းသုင်။ သီလိူင် မီးသတိၼႃႇ မီးသတိ သတိပၺ်ႇၺႃႇ မီးၵတိသဵတ်ႈၸႃႇ မီးၵတိ မီးသဵတ်ႈၸႃႇ မီးသတိ မီးပၺ်ႇၺႃႇ မီးပၺ်ႇၺႃႇ မီးသတိ မီးသတိ မီးသတိၼႃႇ မီးသတိ မီးပၺ်ႇၺႃႇ။ သီလိူင်ၼႆႉ ပွင်ႇဝႃႈ မီးသတိ ဢမ်ႇလူင်ဢမ်ႇလိုမ်းၼႃႇ သီလိူင်ၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ ဢလၢမ်ႇမႃႉၼႆႉ ပဵၼ်သီလႅင်လၢႆလၢႆၵူၺ်း။ ၶဝ်ႁၢႆႉၼႃႇ ၵူႈပွၵ်ႈၼႆႉ ႁၢႆႉၼႃႇ မိူၵ်ႈၼႃႇ လိူင်ၼႃႇ။ တင်ႈတႄႇၼႆႉၵႂႃႇၼႃႈၼႆႉ မၢၼ်ႈၵေႃႈ ၸႂ်တေလီ ၸႂ်ၶဝ်တေမိူၼ်တႆးၶဝ် ပေႃးဝႃႈ ၶဝ်ဢလၢမ်ႇမႃႉၼၼ်ႉ တေလႆႈဝႃႈ မိူၼ်တႆးၼႃႇ မိူၼ်တႆးမူတ်းဢႃႈ တေႃႈလဵဝ်ၼႆႉ။ တႆးႁဝ်းၼႆႉၵေႃႈ ၸႂ်လီ ၸႂ်ယဵၼ် မီးသတိ မီးၵတိသဵတ်ႈၸႃႇၼႃႇ။ သီလႅင် ပွင်ႇဝႃႈ မၼ်ႈၸႂ် တၢင်းယိူင်းဢၢၼ်းသုင် မီးတၢင်းမၼ်ႈၸႂ်။ သီၶၢဝ် ပွင်ႇဝႃႈ ၸႂ်ယဵၼ် ၸႂ်ၵတ်းၸႂ်ယဵၼ် မီးမဵတ်ႉတႃႇ။ သီလိူင် ပွင်ႇဝႃႈ မီးသတိ မီးသတိ မီးပၺ်ႇၺႃႇ မီးၵတိသဵတ်ႈၸႃႇၼႃႇ။ ၵမ်းၼႆႉ တူဝ်ၼိုင်ႈ ပွင်ႇဝႃႈ သီလႅင် ႁတ်းႁၢၼ် တၢင်းယိူင်းဢၢၼ်းသုင် တၢင်းမၼ်ႈၸႂ်လီ။ တူဝ်သွင် သီၶၢဝ် ၵတ်းယဵၼ် မီးမဵတ်ႉတႃႇ။ တူဝ်သၢမ် သီၶွင်ႇ တၢင်းႁၵ်ႉ။ တူဝ်သီႇ သီၶဵဝ် တူဝ်ၵျေႃႇၸႂ်ၵျေႃႇၼႃႇ သီၶဵဝ်ၼႆႉၼႃႇ သပၢႆးတူဝ် သပၢႆးၸႂ် ပွင်ႇဝႃႈ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇၼႃႇ သီၶဵဝ်ၼႆႉ။ သီၶဵဝ်ၼႆႉ ပွင်ႇဝႃႈ တူဝ်ၵျေႃႇ ၸႂ်ၵျေႃႇ။ သီၶဵဝ်ၼႆႉ ပဵၼ်ဝၼ်း တူဝ်သီႇၼႃႇ တူဝ်သီႇ ပဵၼ်ဝၼ်းပုတ်ႉ။ သီၶဵဝ် ပဵၼ်ဝၼ်းပုတ်ႉ သီၶဵဝ် ပွင်ႇဝႃႈ တူဝ်ၵျေႃႇ ၸႂ်ၵျေႃႇ လႄႈၵေႃႈ မၼ်ႈၸႂ်ၼႃႇ။ တူဝ်ႁႃႈၼႃႇ ပွင်ႇဝႃႈ သီလိူင်ၼႃႇ တူဝ်ႁႃႈၼႆႉ သီလိူင် သီလိူင်ၼႆႉ မီးသတိၼႃႇ မီးသတိပၺ်ႇၺႃႇ မီးၵတိသဵတ်ႈၸႃႇ မီးၵတိသဵတ်ႈၸႃႇ မီးသတိပၺ်ႇၺႃႇၼႃႇ။ ၵမ်းၼႆႉ တူဝ်ႁူၵ်းၼႃႇ တူဝ်ႁူၵ်း သီၽႃႉ တူဝ်ႁူၵ်းၼႆႉ သီၽႃႉ သီၽႃႉၼႆႉ သီၸၼ်ႉသုင်ၼႃႇ သီၸၼ်ႉသုင်။ ၽႃႉၼႆႉ ယူႇၼႂ်းၵွၵ်းႁူဝ်ႁဝ်းၼၼ်ႉၼႃႇ ၽႃႉၼႆႉ ယူႇၼႂ်းတွင်ႉၽႃႉၼၼ်ႉ ၼၼ်ႉၼႃႇ ပိူၼ်ႈႁွင်ႉဝၼ်းတူဝ်ႁူၵ်းၼၼ်ႉ တူဝ်ႁူၵ်းၼႆႉ သီတွင်ႉၽႃႉ။ ပေႃးႁဝ်းမုင်ႈၶိုၼ်ႈၵႂႃႇ ၽႃႉပၢင်ႇသိူင်ႁိူင်း လႅတ်ႇၵေႃႈ ပၢင်ႇသိူင်ႁိူင်း ၽႃႉပၢင်ႇသိူင်ႁိူင်း မိူင်းပၢင်ႇသိူင်ႁိူင်းၼႆႉ ႁဝ်းဝႆႈတူၺ်းတွင်ႉၽႃႉၼၼ်ႉ ပိူၼ်ႈႁွင်ႉဝႃႈ သီၽႃႉၼႃႇ။ ဢၼ်ၼၼ်ႉပဵၼ်တူဝ်ႁူၵ်းၼႃႇ။ ၵမ်းၼႆႉ တူဝ်ၸဵတ်းၼႃႇ တူဝ်ၸဵတ်းၼႆႉ သီၼမ်ႉငိုၼ်းၼႃႇ သီၼမ်ႉငိုၼ်း သီၼမ်ႉငိုၼ်းၼႆႉ ပိူၼ်ႈႁွင်ႉသီၼမ်ႉငိုၼ်း။ ဢၼ်ၼႆႉပဵၼ်တူဝ်ၸဵတ်း ဢၼ်ၼႆႉ ပိူၼ်ႈႁွင်ႉသီၼမ်ႉငိုၼ်း။ ဢၼ်ၼႆႉပဵၼ်တူဝ်ၸဵတ်းၼႃႇ ပဵၼ်တူဝ်ၸဵတ်း မိူၼ်ၼင်ႇ ဢႃႇရၢမ်ႇ ဢင်းၵိတ်ႉၶဝ် ဢႃႇရၢမ်ႇ ဢမေႇရိၵၢၼ်ႇၶဝ် ၸိူဝ်းၼၼ်ႉ ပဵၼ်သီၸိူင်ႉၼႆ ပဵၼ်သီမဵဝ်းၼႆႉ ၼၼ်ႉပဵၼ်တူဝ်ၸဵတ်း။ ၵမ်းၼႆႉ ပေႃးတူဝ်ပႅတ်ႇ ပေႃးတူဝ်ပႅတ်ႇၼႆႉ သူၸဝ်ႈတူၺ်း ဢႃႇရၢမ်ႇမိူင်းၶႄႇၼႆႉၼႃႇ ဢႃႇရၢမ်ႇမိူင်းၶႄႇ ဢႃႇရၢမ်ႇမိူင်းဝႅတ်ႉၼၢမ်းၼႃႇ။ ၸွမ်ပိဝ်မိူင်းဝႅတ်ႉၼၢမ်း ၸွမ်ပိဝ်မိူင်းၶႄႇ ဢၼ်ၼၼ်ႉပဵၼ်တူဝ်ပႅတ်ႇၼႃႇ ပဵၼ်တူဝ်ပႅတ်ႇ။ ပေႃးဝႃႈ လၢဝ်ၶဝ်ၼၼ်ႉၼႃႇ လၢဝ်ၶဝ်ၼၼ်ႉပဵၼ်ၶမ်းၼႃႇ လၢဝ်ၶဝ်ၼၼ်ႉပဵၼ်ၶမ်း။ ၸွမ်ပိဝ်မိူင်းၶႄႇၵေႃႈ လၢဝ်ပဵၼ်ၶမ်း လိူင်ၵေႃႈဢမ်ႇလိူင်တႄႉ လႅင်ၵေႃႈဢမ်ႇလႅင်တႄႉၼႃႇ ပိူၼ်ႈႁွင်ႉသီၶမ်း။ ဢႃႇရၢမ်ႇ ၸွမ်ပိဝ်မိူင်းပီႇယႅတ်ႉၼၢမ်းၼႃႇ ၸွမ်ပိဝ်မိူင်းပီႇယႅတ်ႉၼၢမ်း ၵေႃႈမိူၼ်တင်းမိူင်းၶႄႇ မီးလၢဝ်မိူၼ်ၵၼ်။ လၢဝ်ၵေႃႈ လႅင်ၵေႃႈဢမ်ႇလႅင်တႄႉ လိူင်ၵေႃႈဢမ်ႇလိူင်တႄႉ မၼ်းမိူၼ်ၸိူင်ႉၶမ်းၼၼ်ႉ မိူၼ်ၸိူင်ႉၶမ်းၼၼ်ႉၼႃႇ။ သင်ႇၵၢၼ်းၸိူဝ်းၼႆႉ သင်ႇၵၢၼ်းမုၼ်ၸဝ်ႈၶဝ် ဢၼ်သီလိူင်ၼၼ်ႉ ဢၼ်ၼၼ်ႉပဵၼ်တူဝ်ပႅတ်ႇၵမ်းလဵဝ်ၼႃႇ ပဵၼ်တူဝ်ပႅတ်ႇၵမ်းလဵဝ်။ ဢၼ်ၼႆႉတီႈပွင်ႇတူဝ်ပႅတ်ႇ တူဝ်ပႅတ်ႇၼႆႉသမ်ႉ ပွင်ႇဝႃႈ ပဵၼ်သီၶမ်းၼႃႇ။ သီၶမ်းၼႆႉ ပဵၼ်သီတီႈလီႁၵ်ႉ ပၢႆးမၢၵ်ႈမီးလီၼႃႇ ပၢႆးမၢၵ်ႈမီးလီ မီးတၢင်းႁတ်းႁၢၼ် ဢမ်ႇၵူဝ်ၽႂ်ၼႃႇ။ ၶမ်းၼႆႉမၼ်းတူၵ်းၼမ်ႉလႆ တူၵ်းၾႆးဢမ်ႇမႆႈ ၶမ်းၸႅတ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢႃႇရၢမ်ႇ ၸွမ်ပိဝ်မိူင်းၶႄႇၼႃႇ ၸွမ်ပိဝ်မိူင်းၶႄႇ ၸွမ်ပိဝ်မိူင်းပီႇယႅတ်ႉၼၢမ်းၼၼ်ႉ လၢဝ်ၶဝ်ၼၼ်ႉ ပဵၼ်ၶမ်းၼႃႇ ပဵၼ်သီၶမ်း။ ပိူၼ်ႈဝႃႈ တီႈပွင်ႇမၼ်းၼႆႉဝႃႈ ဢမ်ႇၵူဝ်ၽႂ်ၼႃႇ ဢမ်ႇၵူဝ်ၽႂ် ႁတ်းႁၢၼ်ၼႃႇ ႁတ်းႁၢၼ် ႁတ်းႁၢၼ် ဢမ်ႇၵူဝ်ၽႂ်ၼႃႇ တီႈပွင်ႇ။ ဢၼ်ၼႆႉပဵၼ်တူဝ်ၼပ်ႉၼႃႇ။ မိူဝ်ႈၼႆႉ မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် တူဝ်ၼပ်ႉ မီးတီႈပွင်ႇ တူဝ်ၼပ်ႉတင်းသီၼႆႉ မိူၼ်ၵၼ်ၶႃႈ။ တူဝ်ၼိုင်ႈ ပွင်ႇဝႃႈ သီလႅင် မီးတၢင်းမၼ်ႈၸႂ် မီးတၢင်းယိူင်းဢၢၼ်းသုင်ၼႃႇ။ တူဝ်ၼိုင်ႈ သီလႅင်။ တူဝ်သွင် သီၶၢဝ် ပဵၼ်မဵတ်ႉတႃႇ ပဵၼ်ၵတ်းယဵၼ် မီးတၢင်းႁၵ်ႉလီ။ တူဝ်သၢမ် သီၶွင်ႇၼႃႇ သီမွၵ်ႇၵွၼ် သီၶွင်ႇၼႃႇ ၵူၼ်းၼုမ်ႇတႆးၶဝ် ၵူၼ်းၼုမ်ႇတႆးၶဝ် ပေႃးၵူၼ်းၼုမ်ႇၼႆႉ သႂ်ႇသီၶွင်ႇ၊ ပေႃးၵူၼ်းထဝ်ႈၼွၼ်းၵျွင်း ဢမ်ႇသီၶၢဝ်၊ ပေႃးၵူၼ်းလူင် ဢမ်ႇသီလိူင်ၼႃႇ။ ႁဵတ်းသင်လႄႈ ၶဵၼ်းႁူဝ်တႆး မီးသၢမ်သီ ၵွပ်ႈပိူဝ်ႈဝႃႈ မီးတီႈပွင်ႇ။ သီၶၢဝ်ၼၼ်ႉ ၵူၼ်းထဝ်ႈၼွၼ်းၵျွင်းသႂ်ႇ မီးသိၼ်မီးထမ်းဢႃႉ ၶဝ်ဢမ်ႇလူဝ်ႇသင်ဢႃႉ။ ပေႃးသီလိူင်ၼႃႇ ဢၼ်ၵူၼ်းလူင်တႆးႁဝ်းသႂ်ႇၼၼ်ႉ ပွင်ႇဝႃႈ မီးပိၺ်ႇၺႃႇတဵမ်တူဝ် မီးသတိ မီးပိၺ်ႇၺႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉၼႃႇ သီလိူင်ၼၼ်ႉၼႃႇ။ ပေႃးသီၶွင်ႇ ဢၼ်ၵူၼ်းၼုမ်ႇသႂ်ႇၼၼ်ႉသမ်ႉ ပွင်ႇဝႃႈ တၢင်းႁၵ်ႉ တိုၵ်ႉလူဝ်ႇၶႂ်ႈလႆႈတၢင်းႁၵ်ႉၼႃႇ တိုၵ်ႉၶႂ်ႈမီးတၢင်းႁၵ်ႉ။ ၵူၼ်းၸၢႆး တိုၵ်ႉၶႂ်ႈလႆႈမေးၼႃႇ ပွင်ႇဝႃႈ တိုၵ်ႉၶႂ်ႈလႆႈတၢင်းႁၵ်ႉၼၼ်ႉၼႃႇၼေႃႈ မၼ်းပွင်ႇဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်တူဝ်သၢမ်။ ၵမ်းၼႆႉ တူဝ်သီႇၼႆႉ ပွင်ႇဝႃႈ သီၶဵဝ်။ သီၶဵဝ်ၼႆႉ တူဝ်ၵျေႃႇ ၸႂ်ၵျေႃႇ လႄႈၵေႃႈ မီးတၢင်းမၼ်ႈၸႂ် မီးတၢင်းသိူဝ်းၸႂ်။ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇၼႃႇ သီၶဵဝ်ၼႃႇ။ ၵမ်းၼႆႉ တူဝ်ႁႃႈ တူဝ်ႁႃႈၼႆႉ ပဵၼ်သီလိူင်။ သီလိူင်ၵေႃႈ သီလိူင်တင်းသီၶမ်းၼႆႉ မၼ်းမိူၼ်ၵၼ်ၼႃႇ ပီႈၼွင်ႉၶဝ် ပေႃႈမႄႈပီႈၼွင်ႉၶဝ်။ သီၶမ်း ဢၼ်ဝႃႈမဵဝ်းၼႆႉ သီလိူင် ဢၼ်ဝႃႈမဵဝ်းၼႆႉ ပေႃးသီလိူင်ၼႆႉ ပဵၼ်လိူင်သင်ႇၵၢၼ်းၼၼ်ႉၼႃႇ ဢၼ်ၼၼ်ႉၼႃႇ ပိူၼ်ႈဝႃႈ မီးသတိၼႃႇ။ မုၼ်ၸဝ်ႈႁေႃးတြႃး ပေႃးသႂ်ႇသီလိူင်ႁႂ်ႈႁေႃးၼႆၼႆႉ မၼ်းမီးသတိၼႃႇ၊ မၼ်းမီးသတိ။ မုၼ်ၸဝ်ႈၶဝ်ၼႆႉ ၶဝ်တေသႂ်ႇသီၵမ်ႇလႄႈ သီၵမ်ႇလႄႈတင်းသီလိူင်ၼႃႇ။ ပေႃးသီၵမ်ႇၼႆႉ မၼ်းပဵၼ်သီၸဝ်ႈယသေႉ၊ ပေႃးသီလိူင်ၼႆႉ ပဵၼ်သီတူဝ်ႁႃႈၵမ်းလဵဝ်။ ပဵၼ်တူဝ်ႁႃႈ။ တူဝ်ႁႃႈၼႆႉ မီးသတိ မီးပိၺ်ႇၺႃႇၼႃႇ။ ပေႃးဝႃႈသီၵမ်ႇၼႆႉ သမ်ႉပဵၼ်တူဝ်ၵဝ်ႈၵႂႃႇဝႃႈ တူဝ်ၵဝ်ႈ။ ယသေႉၼႆႉ ပဵၼ်ႁွင်ႉတူဝ်ၵဝ်ႈၼႃႇ။ ၸဝ်ႈယသေႉ ၸဝ်ႈယသေႉ ယူႇၼႂ်းထမ်ႈၼၼ်ႉ သင်ႇၵၢၼ်းၶဝ်ၼၼ်ႉ ပဵၼ်သီၵမ်ႇ ဢၼ်ၼၼ်ႉပဵၼ်တူဝ်ၵဝ်ႈၼႃႇ တူဝ်ၵႃႈၼၼ်ႉတူဝ်ၵဝ်ႈ။ ၵမ်းၼႆႉ ႁဝ်းမႃးတူၺ်း တူဝ်ႁူၵ်းၼႃႇ။ တူဝ်ႁႃႈၼႆႉ သီလိူင်၊ တူဝ်ႁူၵ်းၼႆႉ သီၽႃႉၼႃႇ။ တူဝ်ႁူၵ်းၼႆႉ ယူႇတွင်ႉၽႃႉပုၼ်ႉၼႃႇ၊ ယူႇၼိူဝ်တွင်ႉၽႃႉ။ ပေႃးႁဝ်းဝၢႆႇၶိုၼ်ႈၽႃႉ ႁဝ်းၵေႃႈႁူႉၸၵ်းဢႃႉ တွင်ႉၽႃႉၼႆႉ ပဵၼ်ႁွင်ႉဝႃႈ တူဝ်ႁူၵ်းဢၼ်ၼၼ်ႉ သီၽႃႉ။ ၵမ်းၼႆႉ တူဝ်ၸဵတ်းၼႃႇ၊ တူဝ်ၸဵတ်းၼႆႉ ပဵၼ်သီမဵဝ်းၼႆႉ။ ဢၼ်ၼႆႉ ပိူင်တူဝ်ၸဵတ်းၼႃႇ၊ ၼႆႉႁွင်ႉတူဝ်ၸဵတ်း။ ပေႃးပဵၼ်တူဝ်ၸဵတ်းၼႆႉ သီၸိူင်ႉၼႆ။ ပေႃးပဵၼ်တူဝ်ပႅတ်ႇ သမ်ႉပဵၼ်သီၶမ်းၼႃႇ၊ တူဝ်ပႅတ်ႇၼႆႉ သီၶမ်း။ ၸွမ်ပိဝ်ၼႂ်းၵမ်ႇၽႃႇၼႆႉ ဢၼ်ၸမ်ၸမ်ႁဝ်းၼႆႉ မိူင်းဝႅတ်ႉၼၢမ်း မိူင်းၶႄႇ ဢၼ်ၼႆႉပဵၼ်သီၶမ်းၼႃႇ။ လၢဝ်ၶဝ်ၼၼ်ႉၼႃႇ ပဵၼ်လၢဝ်ၶမ်းၵမ်းလဵဝ်ၼႃႇ။ ၼၼ်ႉၼႃႇ ပဵၼ်တူဝ်ပႅတ်ႇဢၼ်ၼၼ်ႉ တူဝ်ပႅတ်ႇ။ ပေႃးတူဝ်ၵဝ်ႈၼႆႉ ပဵၼ်သင်ႇၵၢၼ်းၵမ်ႇၵမ်ႇ ၸဝ်ႈယသေႉၼၼ်ႉၼႃႇၼေႃႈ။ ၵမ်းၼႆႉ တူဝ်ၼပ်ႉၼႆႉ ပေႃးဝႃႈ ၼႂ်းမၢႆၽူင်းႁဝ်းၼၼ်ႉ လူဝ်ႇလႆႈမီးတူဝ်ႁႃႈၼႃႇ၊ တေလႆႈမီးသတိ မီးသတိ သတိပိၺ်ႇၺႃႇ။ ပေႃးမၼ်းမီးတူဝ်ႁႃႈ ပေႃးၼႆၵေႃႈ တေႁဵတ်းသင်ၵေႃႈ မီးသတိ။ ပေႃးဝႃႈ ႁမ်ႉတူဝ်ႁႃႈသမ်ႉမီး မီးႁဵတ်းတူဝ်ႁႃႈ တူဝ်ႁႃႈၼႆႉ ပေႃးၼႆ သူတွင်ႈၵႂႃႇဢဝ်သီလိူင်မႃးသႂ်ႇဝႆႉၼႂ်းမိုဝ်းထိုဝ်ၼႆႉ၊ ဢဝ်သီလိူင်ၼႆႉ မႃးသႂ်ႇဝႆႉၼႂ်းၽူင်းသူၼၼ်ႉၼႃႇ ၼႃႇ။ ၼႂ်းၽူင်းသူၸဝ်ႈၼႆႉ ဢဝ်သီလိူင်မႃးသႂ်ႇ၊ ဢဝ်သီလိူင်ဢၼ်လႂ်ၵေႃႈလႆႈ၊ ၽႅၼ်ႇလိူင် ၽႃႈလိူင် ၽႅၼ်ႇလိူင်၊ ဢဝ်သင်ႇၵၢၼ်းမႃးသႂ်ႇၵေႃႈလႆႈ၊ သင်ႇၵၢၼ်းလိူင်ၼႃႇ။ ပေႃးဢမ်ႇၼၼ်ၵေႃႈ ဢဝ်ၸေႈၶမ်းၼႆႉသႂ်ႇၵေႃႈလႆႈၼႃႇ၊ ၸေႈၶမ်း ၸေႈၶမ်းသီလိူင်ၼႃႇ။ ဢဝ်သီလိူင်သႂ်ႇၼႆႉ ပဵၼ်သီလိူင်ၼႆႉ ပွင်ႇဝႃႈမီးသတိၼႃႇ၊ မီးသတိ။ ပေႃးၵူၼ်းမီး တူဝ်ၵေႃႈတုၵ်ႉၶ ၸႂ်ၵေႃႈတုၵ်ႉၶၼႃႇ။ ၵူၼ်းဢၼ်တူဝ်တုၵ်ႉၶ ၸႂ်တုၵ်ႉၶၼၼ်ႉ လူဝ်ႇလႆႈမီးတူဝ်သီႇ။ ပေႃးမီးတူဝ်သီႇၼႆႉ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ။ ပေႃးသီမၼ်းပဵၼ်သီၶဵဝ်ၼႃႇ သီၶဵဝ်၊ ပေႃးသီၶဵဝ်ၼႆႉ ပွင်ႇဝႃႈ တူဝ်ၵျေႃႇ ၸႂ်ၵျေႃႇၼႃႇ။ ၼႃႇ ၵမ်းၼႆႉ ပေႃးပဵၼ်တူဝ်ၼိုင်ႈၼႆ သမ်ႉပွင်ႇဝၼ်းဢႃးတိတ်ႉၼႃႇ၊ ပေႃးပဵၼ်တူဝ်သွင်ၼႆ သမ်ႉပွင်ႇဝၼ်းၸၼ်ၼႃႇ၊ ပေႃးပဵၼ်တူဝ်သၢမ်ၼႆ သမ်ႉဝၼ်းဢင်းၵၢၼ်း၊ ပေႃးပဵၼ်တူဝ်သီႇၼႆ သမ်ႉဝၼ်းပုတ်ႉ၊ ပေႃးပဵၼ်တူဝ်ႁႃႈ သမ်ႉဝၼ်းၽတ်း၊ ပေႃးပဵၼ်တူဝ်ႁူၵ်း သမ်ႉဝၼ်းသုၵ်း၊ ပေႃးပဵၼ်တူဝ်ၸဵတ်း သမ်ႉဝၼ်းသဝ်ၼႃႇ၊ ပေႃးပဵၼ်တူဝ်ပႅတ်ႇ သမ်ႉဝၼ်းလႃးႁူၼႃႇ၊ ဝၼ်းလႃးႁူ။ ပဵၼ်ဝႆႉၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉၼႆႉ တီႈပွင်ႇၵေႃႈလၢတ်ႈၼႄ သီၵေႃႈလၢတ်ႈၼႄၼႃႇ။ တူဝ်ၼိုင်ႈ သီလႅင်ၼႃႇ၊ သီလႅင်ၼႆႉ မီးတၢင်းမၼ်ႈၸႂ် မီးတၢင်းယိူင်းဢၢၼ်းသုင်ၼႃႇ။ တူဝ်သွင် သီၶၢဝ် ၵတ်းယဵၼ် ပွင်ႇဝႃႈ မီးတၢင်းၵတ်းယဵၼ် မီးတၢင်းႁၵ်ႉၼႃႇ ပဵၼ်မဵတ်ႉတႃႇ။ တူဝ်သွင်ၼႆႉ သီၶၢဝ်၊ တူဝ်သၢမ်ၼႆႉ သီၶွင်ႇၼႃႇ၊ တူဝ်သၢမ်ၼႆႉ သီၶွင်ႇ မိူၼ်ၸိူင်ႉမွၵ်ႇၵွၼ်ၶဝ်ႁႃႉ ၶဵၼ်းႁူဝ်တႆး ဢၼ်ၵူၼ်းၼုမ်ႇၶဝ်ၸႂ်ႉႁႃႉ ၸိူင်ႉၼၼ်။ ၶဵၼ်းႁူဝ်သီၶွင်ႇ ပွင်ႇဝႃႈ မီးတၢင်းႁၵ်ႉ။ ၶဵၼ်းႁူဝ်ၼႆႉ ၶဵၼ်းႁူဝ်တႆးၼႆႉ မီးသီလႅင်ၵေႃႈမီး။ ပေႃးသီလႅင်ၼႆႉ ပွင်ႇဝႃႈ မီးတၢင်းယိူင်းဢၢၼ်းသုင် မီးတၢင်းယိူင်းဢၢၼ်းသုင် လႄႈၵေႃႈ မီးတၢင်းမၼ်ႈၸႂ်ၼႃႇ။ မိူဝ်ႈၸွမ်ႁၢၼ်ၸဝ်ႈၼွႆႉ တၢႆၼၼ်ႉၼႃႇ မိူဝ်ႈၼၼ်ႉ လုင်းသြႃႇၶဝ်ၵေႃႈ မႃးယူႇၵဵင်းမႆႇဢႃႉ။ မိူဝ်ႈၸဝ်ႈတၢႆၼႆႉ ၵူၼ်းသိုၵ်းၸဝ်ႈၼွႆႉၼၼ်ႉ သႂ်ႇၶဵၼ်းႁူဝ်လႅင်ၵူႈၵေႃႉၼႃႇ။ တီႈပွင်ႇမၼ်းဝႃႈ မၼ်ႈၸႂ်ၼႃႇ မၼ်ႈၸႂ် လႄႈၵေႃႈ မီးတၢင်းယိူင်းဢၢၼ်းသုင်ၼႃႇ။ သီလႅင်ၼႆႉ မီးတၢင်းယိူင်းဢၢၼ်းသုင် လႄႈၵေႃႈ မၼ်ႈၸႂ်ၼႃႇ။ ၼၼ်ႉၼႃႇ ၶဵၼ်းႁူဝ်တႆး ဢၼ်သီလႅင်ၵေႃႈမီး။ ၶဵၼ်းႁူဝ်တႆးၼႆႉ မီးတီႈပွင်ႇ ပေႃးႁဝ်းၶႂ်ႈဝႃႈ ႁဝ်းပဵၼ်ၵူၼ်းမီးတၢင်းမၼ်ႈၸႂ် မီးတၢင်းယိူင်းဢၢၼ်းသုင်ၼႆၵေႃႈ ၶဵၼ်းႁူဝ်ႁဝ်းလူဝ်ႇသႂ်ႇသီလႅင်ၼႃႇ။ ပေႃးႁဝ်းလူဝ်ႇတၢင်းႁၵ်ႉ ႁဝ်းၶႂ်ႈမီးတၢင်းႁၵ်ႉၼႆၵေႃႈ ၶဵၼ်းႁူဝ်ႁဝ်းလူဝ်ႇသႂ်ႇသီၶွင်ႇၼႃႇ။ ပေႃးဝႃႈ မီးသိၼ်မီးထမ်းယဝ်ႉ ၼွၼ်းၵျွင်းယဝ်ႉၼႆၵေႃႈ ၶဵၼ်းႁူဝ်ၼၼ်ႉ ၶဵၼ်းႁူဝ်တႆးၼၼ်ႉ တေပဵၼ်သီၶၢဝ်ၼႃႇ။ ပေႃးဝႃႈပဵၼ်ၵူၼ်းလူင်ၼႃႇ ပဵၼ်ၽူႈၼမ်း ပဵၼ်ၵူၼ်းလူင်ၼႃႇ ၶဵၼ်းႁူဝ်ႁဝ်း ၶဵၼ်းႁူဝ်တႆးႁဝ်းၼၼ်ႉ တေပဵၼ်သီလိူင်ၼႃႇ။ ပေႃးသီလိူင်ၼႆႉ မီးပိၺ်ႇၺႃႇ မီးသတိၼႃႇ မီးသတိပိၺ်ႇၺႃႇ မီးတၢင်းႁူႉတဵမ်တူဝ်ၼႃႇ ပွင်ႇဝႃႈၸိူင်ႉၼၼ်။ ၵမ်းၼႆႉ တူဝ်ၼပ်ႉ ၵူႈၵေႃႉၵူႈၵေႃႉ ပေႃးဝႃႈ ၽႂ်ထွမ်ႇလုင်းသြႃႇၵေႃႈ သိုပ်ႇလၢတ်ႈၼႄၵၼ်ၼႃႇ။ လုင်းသြႃႇမိူင်းလီ လၢတ်ႈၼႄသူၸဝ်ႈဝႃႈ မၢႆၽူင်းသူၸဝ်ႈၼႆႉၼႃႇ ပေႃးသူၸဝ်ႈမီး 878 ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၼႃႇ၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး။ တႄႇဝႃႈ ပေႃးၽႂ်ၸႂ်ႉမၢႆၽူင်း 878 ၸႂ်ႉၵႂႃႇတိၵ်းတိၵ်းဢႃႉ ထႅင်ႈ 3 လိူၼ် ထႅင်ႈ 3 ပီ သူၸဝ်ႈပဵၼ်သထေး။ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 8 ၼၼ်ႉၼႃႇ 878 ၼၼ်ႉၼႃႇ ႁဵတ်းႁႂ်ႈၵူၼ်းႁဝ်းၼႆႉ ပဵၼ်ၵူၼ်းၵႆႉၼႃႇ ပဵၼ်ၵူၼ်းၵႆႉ။ 5 မူင်းလုၵ်ႉ 6 မူင်းလုၵ်ႉ 7 မူင်းလုၵ်ႉၼႃႇ။ ၸဝ်ႈသြႃႇႁဝ်း မုၼ်ၸဝ်ႈလူင်ႁဝ်းၼႆႉ လၢတ်ႈဝႃႈ ပေႃးၽႂ်လုၵ်ႉ 5 မူင်းၼႆႉၼႃႇ 5 မူင်းၵၢင်ၼႂ်ၸဝ်ႉၼႆႉ ပေႃးၽႂ်လုၵ်ႉၼႆႉ ပဵၼ်သထေး။ ပေႃးၽႂ်လုၵ်ႉ 6 မူင်းၼႆႉၼႃႇ ပဵၼ်ၵူၼ်းမီးၼႃႇ။ ပေႃးၽႂ်လုၵ်ႉ 7 မူင်းၼႃႇ ပဵၼ်ၵူၼ်းတိုၵ်ႉမီးၼႃႇ တိုၵ်ႉမီးၶိုၼ်ႈတိၵ်းတိၵ်းဢႃႉ 7 မူင်း။ ပေႃးၽႂ်လုၵ်ႉ 8 မူင်းၼႆႉၼႃႇ ပဵၼ်ၵူၼ်းၶၢၼ်ႉ ပဵၼ်ၵူၼ်းၶၢၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ဝေႇလႃးယၢမ်းလုၵ်ႉၼႆႉၵေႃႈ မီးတီႈပွင်ႇမၼ်းမိူၼ်ၵၼ်ၼႃႇ။ ပေႃးတီႈၵျွင်းၼႆႉ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ 4 မူင်းၶိုင်ႈၼႆႉ လုၵ်ႉတိၵ်းတိၵ်းဢႃႉ။ 4 မူင်းၶိုင်ႈၼႆႉ လုၵ်ႉၵူႈဝၼ်းဢႃႉ 4 မူင်းၶိုင်ႈ။ လုၵ်ႉ 4 မူင်းၶိုင်ႈၼႆႉ လုၵ်ႉလၢင်ႉၼႃႈ လုၵ်ႉဢၢပ်ႇၼမ်ႉ။ ပေႃး 5 မူင်းၼႆႉ ဝႆႈၽြႃးၼႃႇ။ ပေႃးၼၼ် ၵူၼ်းၵျွင်းၼႆႉ ၶဝ်ၸဝ်ႈလုၵ်ႉတႄႇမိူဝ်ႈ 4 မူင်းၶိုင်ႈဢႃႉ။ ပေႃး 4 မူင်းၶိုင်ႈၼႆႉ တွႆႇႁိင်ႇ တွႆႇၸီႉၸေႇ ပွၵ်ႈၵၼ်လုၵ်ႉဢႃႉ။ လုၵ်ႉၵႂႃႇလၢင်ႉၼႃႈ ဢၢပ်ႇၼမ်ႉၼႃႇ လႄႈၵေႃႈ 5 မူင်းမႃးဝႆႈၽြႃး။ ၵူၼ်းၵျွင်းၼႆႉ ၶဝ်ၸဝ်ႈႁဵတ်းၸိူင်ႉၼၼ်ၼႃႇ။ ပိူၼ်ႈဝႃႈ ၸဝ်ႈသင်ႇၶႃႇရႁၢၼ်းၶဝ် မုၼ်ၸဝ်ႈၶဝ်ၼႆႉ ၶဝ်ၸဝ်ႈလုၵ်ႉၸဝ်ႉၼႃႇ ၶဝ်ၸဝ်ႈၶိုၼ်းသွၼ်ႁဝ်းဝႃႈ ပေႃးသူၸဝ်ႈလုၵ်ႉ 5 မူင်း ပဵၼ်သထေးဢေႃႈ ဝႃႈၼၼ်။ ၽွမ်ႉၵၼ်သိုဝ်ႉမၢႆၽူင်း ႁႂ်ႈမီး 878 ၼႃႇ ပီႈၼွင်ႉတႆးႁဝ်း ႁႂ်ႈလႆႈပဵၼ်သထေးလူင် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈပဵၼ်လဝ်းပၢၼ်းၼႃႇ ႁႂ်ႈလႆႈပဵၼ်ႁူဝ်ၼႃႈပိူၼ်ႈ ၽူႈၼမ်းပိူၼ်ႈၼႃႇ ၽွမ်ႉၵၼ်သိုဝ်ႉ 878 ၼႃႇ ႁႂ်ႈမီးၵူႈၵေႃႉ 878 ၼႆႉ ႁႂ်ႈမီးၵူႈၵေႃႉ ၼမ်ၵႃႈႁိုဝ်လီၵႃႈၼၼ်ႉၼႃႇ ႁႂ်ႈတႆးႁဝ်းပဵၼ်သထေးလူင် လၢၼ်ႉၶမ်းၵေႃႈ ႁႂ်ႈပဵၼ်လၢၼ်ႉတႆးၼႃႇ ၵုမ်ႇပၼီႇၵေႃႈ ႁႂ်ႈပဵၼ်ၶွင်တႆး သႅင်ႇၵုၼ်ႇယႂ်ႇယႂ်ႇ သႅင်ႇၶူဝ်းယႂ်ႇယႂ်ႇ ၸိူဝ်းၼၼ်ႉ ႁႂ်ႈပဵၼ်ၶွင်တႆးႁဝ်း။ ပီႈၼွင်ႉတႆးႁဝ်း လူဝ်ႇၶတ်းၸႂ်ႁႂ်ႈ ပၢႆးမၢၵ်ႈမီးၼႆႉ ၵႅၼ်ႇၶႅင်ၼႃႇ။ ပေႃးပၢႆးမၢၵ်ႈမီးၵႅၼ်ႇၶႅင် ၸိူဝ်ႉၶိူဝ်းႁဝ်းၵေႃႈ ၶိုၼ်ႈယႂ်ႇ မီးၼႃႈမီးတႃၼႃႇ။ ႁဝ်းလူဝ်ႇႁႃတၢင်းမၢၵ်ႈမီး။ သူၸဝ်ႈၵႂႃႇသိုဝ်ႉတီႈလႂ်ၵေႃႈလႆႈ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ ၵူၺ်းၵႃႈ ႁႂ်ႈသိုဝ်ႉ 878 ၼႃႇ သၢမ်တူဝ်ၼႆႉ ႁႂ်ႈသိုဝ်ႉၸႂ်ႉဝႆႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမီး တႆးႁဝ်း ၶိူဝ်းၸဝ်ႈသိူဝ်ၶၢၼ်ႇၽႃႉ မီးလုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉမႃးထၢမ်ၼႃႇ ၸႂ်ႈဝႃႈ ပီႈၼွင်ႉတႆးတင်းမူတ်းၼႆႉ ပီႈၼွင်ႉတႆးတင်းမူတ်းၼႆႉ ပဵၼ်လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉ။ ၸဝ်ႈသိူဝ်ၶၢၼ်ႇၾႃႉၼႆႉ ပဵၼ်ၸဝ်ႈမူၼ်ယွတ်ႈၶုၼ်ႁေႃၶမ်း ပဵၼ်ၸဝ်ႈဝူင်ႉႁေႃသႅင်ႁေႃၶမ်းၶိူဝ်းတႆးၼႃႇ ပဵၼ်ၸဝ်ႈဝူင်ႉႁေႃသႅင်ႁေႃၶမ်းတႆးႁဝ်း ဢၼ်ဢမ်ႇၼၢတ်ႈယႂ်ႇလိူဝ်ပိူၼ်ႈ မီးဢမ်ႇၼၢတ်ႈၵႂၢင်ႈလိူဝ်ပိူၼ်ႈ တိုၵ်းဢဝ်မိူင်းမၢၼ်ႈတင်းမူတ်း တိုၵ်းဢဝ်မိူင်းထႆးတင်းမူတ်း တိုၵ်းဢဝ်မိူင်းၶႄႇ တိုၵ်းဢဝ်မိူင်းလၢဝ်း တိုၵ်းဢဝ်မိူင်းၶမဵၼ်ၸိူဝ်းၼႆႉ ၵမ်ႇပေႃးတီးယႃးၸိူဝ်းၼႆႉၼႃႇ။ မိူဝ်ႈၼၼ်ႉၼႆႉ ၸဝ်ႈႁဝ်းပေႉပိူၼ်ႈမူတ်းဢႃႈ။ ၸဝ်ႈသိူဝ်ၶၢၼ်ႇၾႃႉၼႆႉ ဢဝ်သိုၵ်း 800,000 လုၵ်ႉတီႈမိူင်းမၢဝ်းၼႆႉ လူင်းမႃးၵဵင်းမႆႇၼႆႉ လုၵ်ႉၵဵင်းမႆႇၼႆႉ လူင်းၵႂႃႇႁွတ်ႈတၢင်းမိူင်းၶမဵၼ်ပုၼ်ႉ ၶဝ်ႈမိူဝ်းၵႂႃႇတၢင်းတႃႈလိုၵ်ႉ ၶိုၼ်ႈမိူဝ်းၵႂႃႇတၢင်းတႃႈဝၢႆ ယဵပ်ႇၶိုၼ်ႈမိူဝ်းမိူင်းမွၼ်းပုၼ်ႉၼႃႇ ၶိုၼ်ႈမိူဝ်းထိုင်မိူင်းမၢဝ်းပုၼ်ႉ။ ၸဝ်ႈသိူဝ်ၶၢၼ်ႇၾႃႉႁဝ်းၼႆႉ ပဵၼ်ၶူးလူင်ႁဝ်း ပဵၼ်ၶူးႁဝ်းၼႃႇ ပဵၼ်ၵူၼ်းတီႈမီးၵျေးၸူး ၼိူဝ်ၸိူဝ်ႉၶိူဝ်းႁဝ်း ၼိူဝ်ၸိူဝ်ႉၸၢတ်ႈႁဝ်းၼႃႇ။ ထၢမ်မၢႆၾူင်းၵေႃႈ တေလၢတ်ႈၼႄၵွၼ်ႇၼႃႇ။ 061 686 8949 ၼႃႇ။ လီယူႇ လီယူႇ လီယူႇၶႃႈ လီယူႇၶႃႈ။ ပေႃးဝႃႈ လုင်းသြႃႇလၢတ်ႈသူၸဝ်ႈ ပေႃးသူၸဝ်ႈမီးသတိႁေထွမ်ႇ သူၸဝ်ႈၸႂ်ႉပဵၼ်ၽွၼ်းလီၼႆၵေႃႈ သူၸဝ်ႈတေပဵၼ်သထေး။ ပေႃးလုင်းသြႃႇလၢတ်ႈယူႇၸိူင်ႉၼႆ ပေႃးဢမ်ႇႁဵတ်းၸွမ်းၼႆၵေႃႈ မိူၼ်ႁဝ်းၵႂႃႇထွမ်ႇတြႃးၼၼ်ႉၼႃႇ ႁဝ်းထွမ်ႇလၢႆလၢႆၵူၺ်း ႁဝ်းၵေႃႈဢမ်ႇလႆႈဢၵျူဝ်းသင်။ ပေႃးႁဝ်းထွမ်ႇမႃး ႁဝ်းႁဵတ်းၸွမ်းၼႆၼႃႇ ႁဝ်းတေလႆႈဢၵျူဝ်းၼႃႇ တေလႆႈဢၵျူဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇမႃးလၢတ်ႈမိူဝ်ႈၼႆႉၵေႃႈ သၢမ်တူဝ်ၼႃႇ။ ပေႃးလၢတ်ႈၼမ်ၼႆ သူၸဝ်ႈတေဢမ်ႇတွင်း လၢတ်ႈသၢမ်တူဝ်ၵူၺ်း။ သၢမ်တူဝ်ၵေႃႈ 878 ၼႃႇ သိုဝ်ႉသႂ်ႇဝႆႉ။ ပေႃးသူၸဝ်ႈသိုဝ်ႉသၢမ်တူဝ်ဝႆႉ ဝႆႉၼႂ်းမၢႆၾူင်းသူၸဝ်ႈၼႆႉ သူၸဝ်ႈပဵၼ်သထေး။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး တႄႇဝႃႈ ၼႂ်းၵႃႇၼႃႈၼႆႉ သူၸဝ်ႈပဵၼ်သထေး ၸၢမ်းတူၺ်းလႄႈ 878 ၼႃႇ။ မၢႆၾူင်းၼႃႇ ပိူဝ်းထူဝ်းရသပ်းၼႃႇ မၢႆၸၢၵ်ႈလၢတ်ႈၼႆႉၼႃႇ ႁႃသိုဝ်ႉႁႂ်ႈလႆႈၼႃႇ 878 ၼႃႇ။ ၼၢင်းၸၢမ်ငိုၼ်းၼႃႇ ၼၢင်းၸၢမ်ငိုၼ်း မႃးယွၼ်းထၢမ် မၢႆၾူင်းၶႃႈ ၸွင်ႇလီၶႃႈ လုင်းသြႃႇၼေႃႈ။ 094 325 9758 လီၶႃႈ လီ။ ၸၢႆးထုၼ်းၼႃႇ မႃးထၢမ်တူၺ်းမၢႆၾူင်း မၢႆၾူင်းၶႃႈ ၸွင်ႇလီၶႃႈ လုင်းသြႃႇ တူၺ်းပၼ်ဢိတ်းၶႃႈၼေႃႈ။ ၸၢႆးထုၼ်းထၢမ်ၼႃႇ။ ၵမ်းၼႆႉ ၸၢႆးထုၼ်းတႅမ်ႈ တႅမ်ႈၵေႃႈ လုင်းသြႃႇႁေႃး လုင်းသြႃႇၶႂ်ႈႁႂ်ႈသူၸဝ်ႈတႅမ်ႈလိၵ်ႈတႆးမႃး တႅမ်ႈမႃးသၢမ်တူဝ်ၵႃႈ ၸွင်ႇလီၶႃႈ လုင်းသြႃႇၼႆၵႃႈ။ ၸၢႆးထုၼ်းၵေႃႈ ဢမ်ႇတႅမ်ႈလိၵ်ႈၶႃႈၼႃႇ လိၵ်ႈမၢၼ်ႈ လိၵ်ႈတႆး လိၵ်ႈထႆးၵေႃႈ ဢမ်ႇတႅမ်ႈႁေမဵဝ်းၼႃႇ ပတ်ႉၶိုၼ်ႈမႃး ပိူဝ်းထူဝ်းလၢႆလၢႆၵူၺ်း။ ၵူၺ်းၵႃႈ လုင်းသြႃႇၶဝ်ႈၸႂ်ဝႃႈ ထၢမ်တူၺ်းၸွင်ႇလီၶႃႈၼႆၼေႃႈ။ လုင်းသြႃႇၵေႃႈ တေတူၺ်းပၼ် 081 443 3043။ ဢၼ်ၼႆႉမၼ်းလီ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ယိၼ်းၸူမ်းတႄႉတႄႉၶႃႈ ၼႆႉၼႃႇ လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉ တႅမ်ႈမႃး ၶွပ်ႈၶုၼ်းၼႃႇ ယိၼ်းၸူမ်း ယိၼ်းၸူမ်းတႄႉတႄႉၶႃႈ။ ဢၼ်ၼႆႉ ၵဵင်ၶမ်းၼႃႇ ၸိုဝ်ႈဝႃႈ ၵဵင်ၶမ်းၼေႃႈ။ 085 0322 061။ ဢၼ်ၼႆႉမၼ်းလီၶႃႈ ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႇ။ မၼ်းလီၶႃႈ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ မိူဝ်ႈၽုၵ်ႈ မိူဝ်ႈႁိုဝ်းၼႃႇ ၼႂ်းၵႃႇၼႃႈ သူၸဝ်ႈသိုပ်ႇလၢတ်ႈပၼ်ၵၼ်ၼႃႇ။ လုင်းသြႃႇမိူင်းလီ ဢွၵ်ႇမႃးလၢတ်ႈဝႃႈ ႁႂ်ႈႁဝ်းမီး 878 ဝႃႈ သူၸဝ်ႈသိုဝ်ႉပၼ်မႃးလူးၼႆ ၵၢတ်ႇတၢင်းလႂ်ၵေႃႈ သိုဝ်ႉမႃးလူးၼႆၼႃႇ။ ၵမ်ႈၽွင်ႈႁဵတ်းၵၢၼ် ၵမ်ႈၽွင်ႈၵေႃႈ လႄႇၵၢတ်ႇၼႆၵေႃႈတူၺ်း ပေႃးမီး 878 ၵေႃႈ သိုဝ်ႉမႃးၸႂ်ႉဝႆႉၼႃႇ။ သိုဝ်ႉတီႈလႂ်ၵေႃႈလႆႈၼႃႇ။ ပေႃးမႃးသိုဝ်ႉတီႈလုင်းသြႃႇၵေႃႈမီး လုင်းသြႃႇၶၢႆ ၼိုင်ႈဢၼ်ၼႃႇ 2000 ၼႃႇ ၼိုင်ႈဢၼ် 2000။ ၵေႃႈၶိုဝ်း ၵႂၢမ်းတႆးႁဝ်းၼေႃႈ 2000 ၼႆႉၼႃႇ။ ပေႃးဝႃႈ ၵႂႃႇပူၼ်ႉမႃးၼႆႉ လုင်းသြႃႇၵေႃႈ ဢမ်ႇႁူႉတီႈပွင်ႇမၼ်း၊ ၵူၼ်းမႃးလၢတ်ႈၼႄႁဝ်းၵေႃႈ ဢမ်ႇမီး။ ၵႂၢမ်းဢင်းၵိတ်ႉတႄႉ ပိူၼ်ႈၵေႃႈလၢတ်ႈပၼ်ၵၼ်ဢေႃႈ၊ ပိူၼ်ႈပဵၼ်ဢင်းၵိတ်ႉတႄႉ ပိူၼ်ႈထွမ်ႇ၊ ၵႂၢမ်းၶႄႇၵေႃႈ ပိူၼ်ႈလၢတ်ႈပၼ်ၵၼ် သြႃႇၶႄႇၶဝ် သြႃႇၶႄႇၶဝ် ၶိုၼ်းလၢတ်ႈပၼ် ပီႈၼွင်ႉၶႄႇၶဝ် ပိူၼ်ႈႁူႉ ပိူၼ်ႈလိူၵ်ႈဢၼ်လီၸႂ်ႉ။ ပီႈၼွင်ႉထႆးၵေႃႈ ပိူၼ်ႈလၢတ်ႈၵႂၢမ်းထႆး ၸိူဝ်းၵူၼ်းလၵ်းလႅမ် ၸိူဝ်းပိူၼ်ႈပူၼ်ႉသထေးၼၼ်ႉ ပိူၼ်ႈၵေႃႈၸႂ်ႉဢၼ်လီမၼ်း။ ပီႈၼွင်ႉတႆးႁဝ်းၼႆႉ ဢမ်ႇမီးၽႂ်လၢတ်ႈ ဢမ်ႇမီးၽႂ်လၢတ်ႈ။ တူဝ်ၼိုင်ႈပွင်ႇသင် တူဝ်သွင်ပွင်ႇသင် တူဝ်သၢမ်ပွင်ႇသင် ၸမ်ႉဢမ်ႇမီးၽႂ်လၢတ်ႈ။ မိူဝ်ႈလဵဝ်ၼႆႉ လုင်းသြႃႇမႃးလၢတ်ႈပၼ်ၼႃႇ ယွၼ်းႁႂ်ႈသူၸဝ်ႈ မဵတ်ႉတႃႇ ၵရုၼႃႇ မဵတ်ႉတႃႇ ၵရုၼႃႇ မဵတ်ႉတႃႇၵေႃႈႁၵ်ႉ ၵရုၼႃႇၵေႃႈဢဵတ်းလူ ႁၵ်ႉၽဝၸၢတ်ႈႁဝ်း ႁဝ်းၵိူတ်ႇမႃးပဵၼ်ၵူၼ်းၼႆႉၼႃႇ ၵုသူဝ်ႇလီၼႃႇ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ပေႃးၵိူတ်ႇပဵၼ်ၵူၼ်းယဝ်ႉၼႆႉ ႁဝ်းလူဝ်ႇႁႃပိင်ႇၺႃႇ ႁဝ်းလူဝ်ႇႁဵတ်းတၢင်းလီ ႁဝ်းလူဝ်ႇႁႃပိင်ႇၺႃႇ ႁႂ်ႈလၵ်းလႅမ်။ ပေႃးႁဝ်းလၵ်းလႅမ် ႁဝ်းမီးပိင်ႇၺႃႇၼႃႇ တူဝ်ႁဝ်းၵေႃႈၵျေႃႇ ၼႃႈႁိူၼ်းႁဝ်းၵေႃႈၵျေႃႇ ၸိူဝ်ႉၶိူဝ်းႁဝ်းၵေႃႈၶိုၼ်ႈယႂ်ႇ ဝၢၼ်ႈၼႃးႁဝ်းၵေႃႈၶိုၼ်ႈယႂ်ႇ တီႈယူႇတီႈသဝ်းႁဝ်းၵေႃႈၶႅမ်ႉလႅပ်ႈၼႃႇ ဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်းၵေႃႈၶိုၼ်ႈယႂ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇမိူင်းလီ မႃးလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈႁဵတ်းၸွမ်းၼႆၵေႃႈ ယွၼ်းႁႂ်ႈသူၸဝ်ႈ ဢၼ်တီႈလၢတ်ႈမႃးၵူႈဝၼ်းၵူႈဝၼ်းၼႆႉ သူၸဝ်ႈထွမ်ႇႁႂ်ႈႁဵတ်းၸွမ်း မၼ်းလီၵူႈမဵဝ်းၶႃႈ ဢၼ်တီႈႁဝ်းၶႃႈမႃးလၢတ်ႈၼႆႉ။ ၼႂ်းမၢႆၽူင်းၼႆႉ ၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးၶႂ်ႈပဵၼ်သထေးၼႃႇ လူဝ်ႇလႆႈမီး 878 ၼႃႇ 878 ၼႆႉ ပေႃးၶႂ်ႈပဵၼ်သထေး လူဝ်ႇမီးတူဝ်ၼႆႉၶႃႈ။ မိူဝ်ႈဝႃးလုင်းသြႃႇမႃးလၢတ်ႈဝႃႈ ပေႃးၶႂ်ႈမီးပၺ်ႇၺႃႇၼႃႇ ပေႃးၽႂ်ၶႂ်ႈမီးပၺ်ႇၺႃႇ လူဝ်ႇလႆႈမီး 4554 ၼႃႇ 145 154။ ပေႃးဝႃႈ 15 ၼႆႉ ၵူၼ်းလူင်ႁၵ်ႉ ၵူၼ်းလူင်မဵတ်ႉတႃႇ ၵူၼ်းလူင်ၸွႆႈလိူဝ်ၼႃႇ 15 ၼႆႉၼႃႇ။ ပေႃး 14 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈၼပ်ႉထိုဝ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းၼႃႇ 14 ၼႆႉ။ 14 ၵေႃႈလႆႈ 15 ၵေႃႈလႆႈ 145 ၵေႃႈလႆႈ 154 ၵေႃႈလႆႈၼႃႇ။ သူၸဝ်ႈထွမ်ႇႁေၵေႃႈ ဢဝ်လၢတ်ႈပၼ်တႆးၵေႃႉၼမ်ၼမ် ဢဝ်လၢတ်ႈပၼ်ပီႈၼွင်ႉၼမ်ၼမ် ၸိူဝ်းဢၼ်လႆႈထွမ်ႇၵေႃႈမီးၼႃႇ ၸိူဝ်းတီႈဢမ်ႇလႆႈထွမ်ႇၵေႃႈမီးတင်းၼမ်။ ၵေႃႈတႆးႁဝ်းမီးပဵၼ် 300 လၢၼ်ႉ ၼႂ်းၵမ်ႇၽႃႇၼႆႉ ၼႂ်းၵမ်ႇၽႃႇၼႆႉ ပီႈၼွင်ႉတႆးႁဝ်းမီး 300 လၢၼ်ႉ။ ဢၼ်ၼႆႉပိူၼ်ႈလၢတ်ႈတီႈပၢင်ၵုမ် ပိူၼ်ႈဝႃႈ တႆးၼႂ်းမိူင်းမၢၼ်ႈၼႃႇ တႆးယူႇၼႂ်းမိူင်းမၢၼ်ႈ မီး 14 လၢၼ်ႉ၊ တႆးယူႇၼႂ်းမိူင်းၶႄႇ မီး 30 ပၢႆၼႃႇ လၢၼ်ႉမီး 30 ပၢႆၼႃႇ တႆးၼႂ်းမိူင်းၶႄႇ။ တႆးဢၼ်ယူႇၼႂ်းမိူင်းထႆးၼႃႇ မီး 2 လၢၼ်ႉ။ တႆးတီႈယူႇၼႂ်းမိူင်းဝႅတ်ႉၼၢမ်း ၼႂ်းမိူင်းဝႅတ်ႉၼၢမ်းၼႃႇ တႆးတီႈယူႇၼႂ်းမိူင်းလၢဝ်း တႆးတီႈယူႇၼႂ်းမိူင်း တၢင်းၽၢၵ်ႈတႂ်ႈၼႆႉ ပိူၼ်ႈႁွင်ႉဝႃႈ မိူင်းဢီႇသၢၼ်ႇၼႃႇ။ ဢဝ် တႆးႁဝ်းၼမ်ဢိူဝ်ႈ ဢၼ်လၢတ်ႈၵႂၢမ်းတႆး တႆးၼႆႉ ပေႃးၶႂ်ႈႁူႉဝႃႈ ပဵၼ်ၶိူဝ်းလဵဝ်ၵၼ်ၼႆၼႆႉ ငၢႆႈၼႃႇ။ ၵွပ်ႈပိူဝ်ႈႁဝ်းဝႃႈ ၼပ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆႉ တႆးၼႆႉ ၼပ်ႉမိူၼ်ၵၼ်ၼႃႇ။ ပေႃးၵူၼ်းၶိူဝ်းလႂ်ၼပ်ႉမိူၼ်ႁဝ်းၵေႃႈ ပွင်ႇဝႃႈပဵၼ်တႆးႁဝ်းဢႃႉ ၼႃႇ။ ထႆးၵေႃႈၼပ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆႉ ထႆးၵေႃႈပဵၼ်တႆးၼၼ်ႉၼႃႇ။ ၵေႃႈၼႆ ယွၼ်းၵေႃႈၼပ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၶဝ်ၵေႃႈပဵၼ်တႆးဢႃႉ။ ဢီႇသၢၼ်ၼႃႇ ဢီႇသၢၼ် တၢင်းတႂ်ႈပုၼ်ႉ တၢင်းၼႄႇၸပ်းမိူင်းလၢဝ်းပုၼ်ႉ ၶဝ်ၵေႃႈၼပ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႃႇ ၶဝ်ၵေႃႈပဵၼ်တႆးဢႃႉ။ ပီႈၼွင်ႉတႆးၼႂ်းမိူင်းၶႄႇ ၶဝ်ၵေႃႈၼပ်ႉ မိူၼ်ႁဝ်းၼႆႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆႉ ၶဝ်ၼပ်ႉၸိူင်ႉၼႆ။ ၵွပ်ႈပိူဝ်ႈၶဝ်ၵေႃႈပဵၼ်တႆးဢႃႉ။ တႆးႁဝ်းၼႂ်းၵမ်ႇၽႃႇၼႆႉ မီး 300 ပၢႆဢႃႉ လၢၼ်ႉပွင်း။ တႆးဢၼ်ယူႇၼႂ်းမိူင်းၵလႃးၵေႃႈမီး၊ ပိူၼ်ႈႁွင်ႉဝႃႈ တႆးဢႃးႁူမ် ၼႃႇ၊ တႆးဢႃးႁူမ်။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈထွမ်ႇလုင်းသြႃႇလၢတ်ႈၼႆႉ သူၸဝ်ႈဢဝ်ၵႂႃႇလၢတ်ႈၼႄၵၼ်ၼႃႇ။ မၢႆၽူင်းၼႆႉ မၼ်းၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉမိူၼ်ၵၼ်ၵူႈမိူင်းဢႃႉ။ မိူင်းၶႄႇၵေႃႈ ၸႂ်ႉမိူၼ်ၵၼ်ဢႃႉ၊ မိူင်းဢိၼ်းတီးယႃး ဢိၼ်းတီးယႃးၵေႃႈ ၸႂ်ႉမိူၼ်ၵၼ်ဢႃႉ၊ မိူင်းထႆး မိူင်းသိင်ႇၵႃႇပူဝ်ႇ ၼႃႇ ပိူၼ်ႈၸႂ်ႉမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းလီမိူၼ်ၵၼ်ၶႃႈ။ မိူင်းဢိၼ်ႇတူဝ်ႇၼီးသျႃး မိူင်းမႃႇလေးသျႃး မိူင်းဢေႃးသတြေးလီးယႃး ပိူၼ်ႈၵေႃႈၸႂ်ႉမိူၼ်ၵၼ်။ ႁဝ်းၶႃႈၼႆႉ လႆႈၵႂႃႇႁဵၼ်းမႃးတီႈမိူင်းၵွၵ်ႇ။ မိူဝ်ႈၵႂႃႇႁဵၼ်းၼႆႉ ၵူၼ်းၼိုင်ႈ ၵူၼ်းဢၼ်ၶိုၼ်ႈႁူင်းႁဵၼ်းၼႆႉ ၼိုင်ႈပၢတ်ႈၼႆႉ မီး 2000 ၵေႃႉၼႃႇ။ ၼႂ်းၵူၼ်း 2000 ၵေႃႉၼႆႉ မႃးၵူႈမိူင်းဢႃႉ ၼႂ်းၵမ်ႇၽႃႇၼႆႉ။ ႁဝ်းၶႃႈၵေႃႈထၢမ်ၶဝ်ဝႃႈ မိူင်းလႂ် တင်းမိူင်းလႂ်ၼႆႉ တွင်းမိူၼ်ၵၼ်ႁႃႉ၊ တူဝ်ၼိုင်ႈ တူဝ်သွင် တူဝ်သၢမ် တူဝ်သီႇ တူဝ်ႁႃႈ တူဝ်ႁူၵ်း တူဝ်ၸဵတ်း တူဝ်ပႅတ်ႇ တူဝ်ၵဝ်ႈ တူဝ်သုၼ် ဢဝ်ဢထိပ်ႉပႄႇဢွၵ်ႇမႃး တွင်းမိူၼ်ၵၼ်။ ၶဝ်ဝႃႈမိူၼ်ၵၼ်ၼႃႇ၊ မိူၼ်ၵၼ် ၵူႈၼႂ်းၵမ်ႇၽႃႇၼႆႉ မိူၼ်ၵၼ်မူတ်းဢႃႉ၊ ပဵၼ်ဢၼ်လဵဝ်ၵၼ်ဢႃႉ ပိူၼ်ႈဝႃႈၸိူင်ႉၼၼ်။ တူဝ်ၼိုင်ႈ ပွင်ႇဝႃႈတႃဝၼ်း ပွင်ႇဝႃႈတႃဝၼ်း၊ တူဝ်ၼိုင်ႈၼႆႉ ပွင်ႇဝႃႈၽူႈၼမ်း၊ ပွင်ႇဝႃႈၽူႈဢွၼ်ႁူဝ်ၼႃႇ၊ လွင်ႈလၵ်းလႅမ် လွင်ႈမၼ်ႈၸႂ် တၢင်းယိူင်းဢၢၼ်းသုင်ၼႆႉ တူဝ်ၼိုင်ႈ သၢႆလႅင်းၼႆႉၼႃႇ။ တူဝ်သွင် ပွင်ႇဝႃႈလိူၼ်ၼႃႇ မီးတၢင်းႁၵ်ႉ မီးတၢင်းၵတ်းယဵၼ်ၼႃႇ။ တူဝ်သၢမ်ၼႃႇ ပွင်ႇဝႃႈလွင်ႈဢွင်ႇပေႉ။ တူဝ်သီႇ မေႃလၢတ်ႈမေႃၸႃ။ တူဝ်ႁႃႈ ပွင်ႇဝႃႈသတိပၺ်ႇၺႃႇ။ တူဝ်ႁူၵ်း ၵျေႃႇၸႂ်သိူဝ်းၸႂ် ႁဵတ်းသင်ၵေႃႈငၢႆႈၵူႈမဵဝ်း။ တူဝ်ၸဵတ်းၼႃႇ ပွင်ႇဝႃႈၵႆႉ။ တူဝ်ပႅတ်ႇ ပွင်ႇဝႃႈမၢၵ်ႈမီး။ တူဝ်ၵဝ်ႈ ပွင်ႇဝႃႈဝႆးၼႃႇ၊ တူဝ်ၵဝ်ႈၼႆႉဝႆး၊ ပေႃးမီးတူဝ်ၵဝ်ႈၼႆႉဝႆးၼႃႇ၊ ႁဵတ်းသင်ၵေႃႈဝႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈပွင်ႇမၼ်းမိူၼ်ၵၼ်ၼႃႇ၊ တီႈပွင်ႇမၼ်းမိူၼ်ၵၼ်။ မိူၼ်ၸိူင်ႉၼင်ႇ လုင်းသြႃႇမႃးလၢတ်ႈ မိူဝ်ႈၼႆႉ ႁႂ်ႈပီႈၼွင်ႉတႆးႁဝ်း ပဵၼ်သထေးၼႆႉၵေႃႈ 878 ၼႃႇ။ သၢမ်တူဝ်ၼႆႉ သူၸဝ်ႈလၢတ်ႈၵၼ်ၼႃႇ၊ လၢတ်ႈၵၼ်ၼမ်ၼမ်။ ၸိူဝ်းဢမ်ႇလႆႈမႃးထွမ်ႇၵေႃႈ ဢဝ်သူင်ႇပၼ်ၵၼ်။ မၢႆၽူင်းၼႆႉ ပေႃးၶႂ်ႈပဵၼ်သထေးၼႆႉ လူဝ်ႇလႆႈမီး 878 ဝႃႈ။ လုင်းသြႃႇဝႃႈ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၵေႃႈ ၼႂ်းၵႃႈၼႃႈၼႆႉ ႁဝ်းတေပဵၼ်သထေးဢေႃႈ။ ၸႂ်ႉဝႆႉလႄႈ ၸႂ်ႉလႄႈ သိုဝ်ႉၸႂ်ႉဝႆႉလႄႈၼႃႇ၊ သိုဝ်ႉမႃးၸႂ်ႉလႄႈ ဝႃႈၼႆၵႃႈ ၵႂၢမ်းတႆးႁဝ်းၼႃႇ။ မီးၵႃႈလႂ်ၵေႃႈလႆႈၼႃႇ၊ သိုဝ်ႉမိူင်းလႂ်ၵေႃႈလႆႈၼႃႇ၊ ယူႇမိူင်းတႆးၵေႃႈ သိုဝ်ႉမိူင်းတႆး၊ ယူႇမိူင်းထႆးၵေႃႈ သိုဝ်ႉမိူင်းထႆး၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ။ မၢႆၽူင်းၼႆႉ ၸႂ်ႉမိူင်းလႂ်မိူင်းၼၼ်ႉ 878 ၼႃႇ။ ပေႃးၶႂ်ႈမီးပိင်ႇၺႃႇၵေႃႈ ႁႂ်ႈမီး 4554 ၼႃႇ။ ပေႃးၶႂ်ႈမီးပိင်ႇၺႃႇ 4554။ ပေႃးၶႂ်ႈသမွင်လီ ဢွၵ်းဢေႃလီ ပၢႆးဝူၼ်ႉလီ ၺၢၼ်ႇလီ ပိင်ႇၺႃႇလီ ႁဵၼ်းတၢင်းႁူႉ ၸဵဝ်းမေႃၸဵဝ်းတွင်းၵေႃႈ 145154၊ 415514။ ပေႃးၸိူင်ႉၼႆၼႆႉ လုၵ်ႈဢွၼ်ႇႁူင်းႁဵၼ်း ၵူၼ်းႁဵၼ်းပိင်ႇၺႃႇ ၵူၼ်းႁဵၼ်းတၢင်းႁူႉ ၵူၼ်းႁဵၼ်းတၢင်းမေႃၶဝ် လူဝ်ႇမီးၵူႈၵေႃႉၶႃႈ။ တႄႉ ပေႃးၶႂ်ႈပဵၼ်သထေးၼႆႉ လူဝ်ႇမီး 878 ၶႃႈၼႃႇ။ ၵမ်းၼႆႉ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈၵေႃႈ လူဝ်ႇမီး 159 ၼႃႇ၊ 159 မီးပႃႇရမီႇ မီးဢမ်းၼၢတ်ႈ။ 789 289 ၼႃႇ။ ၵမ်းၼႆႉ တူဝ်မီးငိုၼ်းၼႃႇ၊ တူဝ်မီးငိုၼ်းၵေႃႈ 4664 ၼႃႇ။ 4664။ 3663၊ 5665၊ 9669 ၼႃႇ ၸိူဝ်းၼႆႉမီးငိုၼ်းၼႃႇ။ 2882၊ 7887 ၸိူဝ်းၼႆႉၶႃႈ။ မီးပီႈၼွင်ႉယွၼ်းထၢမ်မၢႆၽူင်း ၸွင်ႇလီၶႃႈ လုင်းသြႃႇ တူၺ်းပၼ်ဢိတ်းၼိုင်ႈၼႆၼေႃႈ။ ၵူၺ်းၼႃႇ မၼ်းတႅမ်ႈမႃးၵေႃႈ လုင်းသြႃႇ ၶႂ်ႈႁႂ်ႈတႅမ်ႈလိၵ်ႈတႆးမၼ်း မၼ်းၸဝ်ႈၵေႃႈဝၢတ်ႈလိၵ်ႈထႆးမႃးၼႃႇ။ 083 578 6586 ဢၼ်ၼႆႉလႆႈယူႇၶႃႈ။ ဢၼ်ၼႆႉၸႂ်ႉလႆႈယူႇၼႃႇ။ 86 ၼႆႉၵေႃႈမီးငိုၼ်းၼေႃႈ၊ 8668 ၵေႃႈမီးငိုၼ်းၼႃႇ၊ 6556 ၵေႃႈမီးငိုၼ်းၼႃႇ၊ 7887 ၵေႃႈမီးငိုၼ်းၼႃႇ၊ 3553 ၼႆႉၵေႃႈပဵၼ်ၵူၼ်းၵႆႉၼႃႇ။ လီယူႇၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပီႈၼွင်ႉၶႄႇၼႆႉ ၶဝ်တိုၵ်းၵၼ်ၼႃႇ ၼႂ်းမိူင်းၶႄႇၼႆႉၼႃႇ ၶႄႇတေႃႇၶႄႇတိုၵ်းၵၼ်။ ၶဝ်ပၢႆႈမႃးတၢင်းမိူင်းထႆးၼႆႉ ၶဝ်မႃးယူႇမိူင်းထႆးဢႃႉ ၶႄႇတင်းၽၢႆႇ မႃးယူႇမိူင်းထႆးၼႆႉ ၶဝ်ဢမ်ႇမီးသင် ၶဝ်မိူၼ်ပီႈၼွင်ႉတႆးႁဝ်းၼႆႉ ၶဝ်ဢမ်ႇမီး ၶဝ်မႃးႁဵတ်းၵၢၼ်ၵေႃႈ ၵိၼ်ၸၢင်ႈပိူၼ်ႈ လႆႈငိုၼ်းလိူၼ်ႁေ တႃႇတေပေႃးၵိၼ်ပေႃးယူႇႁေ မႃးမီးလုၵ်ႈမီးလၢၼ် မႃးမီးလုၵ်ႈမီးလၢင်းယူႇမိူင်းထႆးၼႆႉၼႃႇ မိူဝ်ႈၶဝ်ပၢႆႈမႃး ၶဝ်ဢမ်ႇမီးသင်။ တႄႇဝႃႈ တေႃႈလဵဝ်ၼႆႉ ၶႄႇၸိူဝ်းၼႆႉ မႃးယူႇမိူင်းထႆးၼႆႉ ၵွပ်ႈပိူဝ်ႈမႃးၵိူတ်ႇမိူင်းထႆးၼမ်မႃး လုၵ်ႈလၢၼ်ၶဝ် ၶဝ်ပဵၼ်ၵူၼ်းသထေးၼႃႇ ၶဝ်ပဵၼ်သထေး ၶဝ်လၵ်းလႅမ်ၼႃႇ ၼႃႇ ၶဝ်လၵ်းလႅမ်ၼႃႇ ၶႄႇၸိူဝ်းၼႆႉ ၶဝ်လၵ်းလႅမ်ၼႃႇ ၼႃႇ ပဵၼ်သထေးၵၼ်။ တႆးႁဝ်းၼႆႉၵေႃႈ ႁဝ်းလူဝ်ႇမေႃၵဵပ်းပိင်ႇၺႃႇၼႃႇ ပေႃးႁဝ်းႁၼ်ပိူၼ်ႈလီ ႁဝ်းလူဝ်ႇယိူင်ႈပိူၼ်ႈၼႃႇ ပိူၼ်ႈႁဵတ်းႁိုဝ်ႁႂ်ႈပိူၼ်ႈလီဢေႈ ပိူၼ်ႈႁဵတ်းႁိုဝ်ႁႂ်ႈပိူၼ်ႈပဵၼ်သထေးဢေႈ ပိူၼ်ႈႁဵတ်းႁိုဝ်ႁႂ်ႈပိူၼ်ႈၶိုၼ်ႈယႂ်ႇဢေႈ ႁဝ်းၵေႃႈလူဝ်ႇႁႃတၢင်းႁူႉၼႃႇ လူဝ်ႇလဵပ်ႈႁဵၼ်း လူဝ်ႇလေႉလႃႇၼႃႇ လူဝ်ႇတူၺ်းပိူၼ်ႈ။ တႆးႁဝ်းၵေႃႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ် ပဵၼ်ၶိူဝ်းၸဝ်ႈၶိူဝ်းၸွမ်ၼႃႇ ၸႂ်ႁဝ်းၵေႃႈ လူဝ်ႇဝႆႉသုင်သုင်ၼႃႇ ၸႂ်သုင် လူဝ်ႇဝႆႉၸႂ်ယဵၼ်ၸႂ်ယၢဝ်း လူဝ်ႇဝႆႉၸႂ်ၵႂၢင်ႈၼႃႇ။ ယႃႇပေတူၺ်းဝၼ်းသွင်ဝၼ်းၵူၺ်း ယႃႇပေတူၺ်းပီၼႆႉပီၼႃႈၵူၺ်း ႁႂ်ႈတူၺ်းၵႂႃႇထႅင်ႈ 10 ပီတၢင်းၼႃႈ။ လုၵ်ႈဢွၼ်ႇဢၼ်ၵိူတ်ႇမိူဝ်ႈၼႆႉၼႆႉ တိုၵ်ႉပဵၼ်လုၵ်ႈဢွၼ်ႇမိူဝ်ႈၼႆႉ ပေႃးထႅင်ႈ 18 ပီၼႆႉ လိူမ်ႈပဵၼ်ၵူၼ်းလူင်ဢႃႉ။ ပေႃးထႅင်ႈ 25 ပီၼႆႉ ၶဝ်ပဵၼ်ၵူၼ်းမီးတၢင်းႁူႉ။ ပေႃးထႅင်ႈ 30 ပီၼႆႉ လုၵ်ႈဢွၼ်ႇဢၼ်ၵိူတ်ႇမိူဝ်ႈၼႆႉၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ။ ပေႃးသူၸဝ်ႈႁဝ်းၶႃႈၸိူဝ်းၼႆႉ ဢမ်ႇႁဵတ်းဝႆႉၼႃႇ လုၵ်ႈလၢၼ်ႁဝ်း မိူဝ်းၼႃႈမႃးၵေႃႈ ၶဝ်တေလႆႈၼႃႈလဵၵ်ႉဢႃႉ တေလႆႈပဵၼ်ၶႃႈပိူၼ်ႈ။ ပေႃးႁဝ်းၶႃႈၸိူဝ်းၼႆႉ ၼႄဝႆႉသဵၼ်ႈတၢင်း ဢွၼ်ႁဵတ်း ဢွၼ်လၢတ်ႈ ဢွၼ်ၵေႃႇသၢင်ႈ လွင်ႈၶိုၼ်ႈယႂ်ႇမႂ်ႇသုင် ဢွၼ်ၵေႃႇသၢင်ႈ ဢွၼ်ပူၵ်းပွင် ပူၵ်းပွင်ႁႂ်ႈၸိူဝ်ႉၶိူဝ်းၶိုၼ်ႈယႂ်ႇမႂ်ႇသုင် ႁႂ်ႈၸိူဝ်ႉၶိူဝ်းပဵၼ်ၵူၼ်းမီး ႁႂ်ႈပဵၼ်သထေး လုၵ်ႈလၢၼ်ႁဝ်းဝၼ်းမိူဝ်းၼႃႈၵေႃႈ မၼ်းလႆႈၼႃႈလဵၵ်ႉၼႃႇ။ သမ်ႉပေႃးဝႃႈမၼ်းၵိူတ်ႇမိူင်းထႆးၵေႃႈ မၼ်းတိုၼ်းႁၵ်ႉမိူင်းတႆးယူႇ ၵွပ်ႈဝႃႈ ၵႂၢမ်းထႆး ၵႂၢမ်းတႆးၵေႃႈပွင်ႇၵၼ်။ မိူင်းႁဝ်းၼၼ်ႉ ၽီၵေႃႈႁွင်ႉမိူင်းတႆး ၵူၼ်းၵေႃႈႁွင်ႉမိူင်းတႆး။ လုင်းသြႃႇမႃးယူႇတီႈၼႆႈ 30 ပီ ပပ်ႉလိၵ်ႈၼႆႉ တႆးၵဵင်းမႆႇၼႆႉ ၶၢႆလီလိူဝ်တၢင်ႇတီႈၵွၼ်ႇၼႃႇ ၼႃႇ ၶၢႆလီလိူဝ်တၢင်ႇတီႈ။ သင်ႇမႃးတွင်ႇၵျီးၼႆႉ သင်ႇမႃး မႃးၶၢႆတီႈၼႆႈၼႆႉ ပပ်ႉဢီႈသင်ဢွၵ်ႇမႂ်ႇၵေႃႈ ၶၢႆလီၵူႈမဵဝ်းဢႃႉ။ ပီႈၼွင်ႉတႆးၵဵင်းမႆႇၼႆႉ ၵမ်ႈၼမ်ၼမ်ၼႆႉ ပဵၼ်ပီႈၼွင်ႉတႆး ပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလၵ်းလႅမ်မႃးၸွမ်း ၸႂ်ႁၵ်ႉၸၢတ်ႈ ၸႂ်ႁၵ်ႉၸိူဝ်ႉၶိူဝ်း ၸႂ်ႁၵ်ႉဝၢၼ်ႈမိူင်း မႃးယူႇမိူင်းထႆးသေတႃႉၵေႃႈ ဢၼ်တီႈပဵၼ်ၶႃႈပိူၼ်ႈၼႆႉ မၼ်းၸၢင်ႈႁဵတ်းႁိုဝ်လႆႈႁဵတ်းၵူၺ်း မၼ်းၸၢင်ႈႁဵတ်းႁိုဝ်။ ပေႃးဢမ်ႇႁဵတ်းၵေႃႈဢမ်ႇလႆႈၵိၼ် ပေႃးဢမ်ႇႁဵတ်းၵေႃႈဢမ်ႇမီးငိုၼ်း ပေႃးဢမ်ႇႁဵတ်းၵေႃႈဢမ်ႇမီးတီႈယူႇ ဢၼ်ၼၼ်ႉၵႃႈလႆႈႁဵတ်းၵူၺ်း။ ပေႃးၸူးၸႂ်တႄႉတႄႉ တႆးႁဝ်းၵေႃႈပဵၼ်ၶိူဝ်း ဢမ်ႇၸႂ်ႈၶႃႈပိူၼ်ႈၶႃႈ ဢမ်ႇၸႂ်ႈၶႃႈပိူၼ်ႈ။ ၵွပ်ႈပိူဝ်ႈဝႃႈ ၵူၺ်းၵႃႈ မိူဝ်ႈလဵဝ်တႄႉ ၵႃႈလႆႈပဵၼ်ၶႃႈပိူၼ်ႈႁေ ၵိၼ်ငိုၼ်းလိူၼ် ႁဵတ်းၵၢၼ်ပၼ်ပိူၼ်ႈၼႃႇ။ ၵွပ်ႈပိူဝ်ႈ ႁဝ်းဢမ်ႇပႆႇတင်ႈတူဝ်လႆႈၼႃႇ။ ပေႃးႁဝ်းပူၵ်းပွင်ၽဝႁဝ်းလႆႈယဝ်ႉ ဝၼ်းၼိုင်ႈမႃး ႁဝ်းၵေႃႈပဵၼ်ၵူၼ်းပေႉတူဝ် မီးႁိူၼ်း မီးသူၼ်ၼႃႇ။ ႁဝ်းၵေႃႈၶိုၼ်း ပူၵ်းပွင်ၽဝၸၢတ်ႈႁဝ်း ပၢၼ်ႁဝ်း ၸိူဝ်ႉၸၢတ်ႈႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပီႈၼွင်ႉထႆးၼႆႉ။ ပေႃးမိူၼ်ပီႈၼွင်ႉထႆးၼႆႉ ၶဝ်ၶိုၼ်ႈယႂ်ႇၼႃႇ တေႃႈလဵဝ်ၼႆႉ လိၵ်ႈၶဝ်ၵေႃႈမီးၼမ်ၼႃႇ လိၵ်ႈထႆးၼႆႉ။ သတၢင်းၸႃႇၶဝ်ၵေႃႈ ဢွၵ်ႇၵူႈဝၼ်း၊ လိၵ်ႈၵေႃႈ ဢွၵ်ႇၵူႈဝူင်ႈၼႃႇ။ တႆးႁဝ်းတႄႉ 1 လိူၼ်ဢွၵ်ႇၼိုင်ႈပပ်ႉ၊ 15 ဝၼ်းဢွၵ်ႇၼိုင်ႈပပ်ႉၵူၺ်းၼေႃႈ။ ႁဝ်းဢမ်ႇပႆႇၶိုတ်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူႈၵေႃႉ လူဝ်ႇလႆႈႁႃတၢင်းႁူႉမႃးၸွႆႈၵၼ်ၼႃႇ။ ယႃႇပေဝႃႈႁဵတ်းၵၢၼ်ၵူၺ်း ပေႃးမိူင်းလႅင်းၵေႃႈႁဵတ်းၵၢၼ် ပေႃးၵၢင်ၶမ်ႈမႃးၵေႃႈ ပေႃးလိုဝ်ႈၵၢၼ်ယဝ်ႉၵေႃႈ မႃးၼင်ႈၵိၼ်လဝ်ႈႁေ ၵိၼ်ပီႇယႃႇႁေ ၼွၼ်းႁေၼႆႉ ပေႃးႁဵတ်းၸိူင်ႉၼၼ်ၼႆ ၸိူဝ်ႉၸၢတ်ႈႁဝ်း မၼ်းဢမ်ႇၶိုၼ်ႈယႂ်ႇလႆႈ။ ၵၢၼ်ဢၼ်ဝႃႈၼၼ်ႉ ႁဵတ်းၸွမ်းဝေးလႃး ႁဵတ်းၸွမ်းၶၢဝ်းယၢမ်းမၼ်း။ ပေႃးႁဵတ်းၵၢၼ်ယဝ်ႉၵေႃႈ လူဝ်ႇႁႃတၢင်းႁူႉ။ ပေႃးၶၢဝ်းယၢမ်းတၼ်းၼႆၵေႃႈ လူဝ်ႇတူၺ်းလိၵ်ႈ ဢၢၼ်ႇလိၵ်ႈ တူၺ်းၶၢဝ်ႇ ဢၢၼ်ႇၶၢဝ်ႇ ထွမ်ႇၶၢဝ်ႇၼႃႇ။ တၢင်းႁူႉၼႆႉ မၼ်းငၢႆႈၼႃႇ တေႃႈလဵဝ်ၼႆႉ ၶဝ်ႈၵႂႃႇၼႂ်းယူႇထုပ်ႉ ၶႂ်ႈႁူႉလွင်ႈႁင်းၵေႃႈ မီးၵူႈမဵဝ်းဢႃႉၼႃႇ။ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ။ ပေႃးႁဝ်းမႃးယူႇမိူင်းထႆး ႁဝ်းႁူႉၵႂၢမ်းထႆးဢႃႉ ႁဝ်းတေလႆႈလၵ်းလႅမ် လၵ်းလႅမ်ၵူႈၵေႃႉၼႃႇ။ ပေႃးဝႃႈၶဝ်ႈၵႂႃႇၼႂ်းယူႇထုပ်ႉၼၼ်ႉ မီးၵူႈမဵဝ်း၊ ၶႂ်ႈႁူႉလွင်ႈႁင်းၵေႃႈ ထၢမ်ၶဝ်ႈၵႂႃႇၼႂ်းယူႇထုပ်ႉ၊ ပိူၼ်ႈတေလၢတ်ႈႁဝ်းၵူႈမဵဝ်း ၵူႈမဵဝ်းဢႃႉ ဢၼ်ႁဝ်းၶႂ်ႈႁူႉၼၼ်ႉၼႃႇ။ မၼ်းပဵၼ်ႁူင်းႁဵၼ်းလူင်ဢၼ်ၼၼ်ႉ ယူႇထုပ်ႉၼၼ်ႉ။ ၽွမ်ႉၵၼ်တူၺ်းၼမ်ၼမ်ၼႃႇ၊ ၽွမ်ႉၵၼ်တူၺ်း ႁႃတၢင်းႁူႉၵူႈၵေႃႉ ႁႃတၢင်းႁူႉၼမ်ၼမ် ႁႂ်ႈလၵ်းလႅမ်ၼႃႇ။ မိူဝ်ႈၼႆႉၵေႃႈ မီးထႅင်ႈၵူၼ်းသူတ်ႇၼႃႇ မႃးထၢမ် 0946433968 လီယူႇၶႃႈ။ 0634099354 ဢၼ်ၼႆႉ ၸႂ်ႉလႆႈယူႇၼႃႇ ၸႂ်ႉလႆႈယူႇ။ ပေႃးမီးငိုၼ်းၼမ်ၵေႃႈ သိုဝ်ႉမႂ်ႇၼႃႇ။ ပေႃးသိုဝ်ႉမႂ်ႇၵေႃႈ သုၼ်ဢဝ်တူဝ်လဵဝ်ၵူၺ်း မႃး။ ပေႃးသိုဝ်ႉမၢႆၽူင်းၼႆ သုၼ်ပိူၼ်ႈဢဝ်တူဝ်လဵဝ်ၵူၺ်း၊ ႁႂ်ႈမီးသုၼ်တူဝ်လဵဝ်ၵူၺ်းၼႃႇ။ ဢူဝ်ႇၶေႇ ဝၼ်းၼႆႉၵေႃႈ ၶၢဝ်းယၢမ်း 1 ၸူဝ်ႈမူင်းဢႃႉ ၽူပ်ႉၺႃးၵၼ် ပီႈၼွင်ႉတႆးႁဝ်း ၶႃႈၸူမ်းၸႂ် သူၸဝ်ႈ ပၼ်ႁႅင်းလုင်းသြႃႇ ထွမ်ႇလုင်းသြႃႇၼႆႉ ၵူတ်းထုၵ်ႇၸႂ်ပၼ်ၵေႃႈ ၸူမ်းၶႃႈ။ ဢၼ်တီႈလုင်းသြႃႇလႆႈလၢတ်ႈပၼ်သူၸဝ်ႈၵေႃႈ သူၸဝ်ႈၵေႃႈ ဢဝ်သိုပ်ႇလၢတ်ႈၼႄၵၼ်ၼႃႇ။ တွင်ႈၸွႆႈၵၼ်ၶႃႈ။ ပေႃးၸွႆႈၵၼ်ၼႆ ၸိူဝ်ႉၶိူဝ်းႁဝ်းတေၶိုၼ်ႈယႂ်ႇ ၸိူဝ်ႉၸၢတ်ႈႁဝ်းတေၶိုၼ်ႈယႂ်ႇၼႃႇ။ မၢႆၽူင်း ပေႃးၶႂ်ႈပဵၼ်သထေးၼႆ လူဝ်ႇမီး 878 ၼႃႇ၊ ၵူႈၵေႃႉၵေႃႉ 878။ ပေႃးပဵၼ်သထေး ႁဵတ်းသင်ၵေႃႈ ငၢႆႈၵူႈမဵဝ်းဢႃႉ၊ ၵွပ်ႈပိူဝ်ႈႁဝ်းမီးငိုၼ်း။ ပေႃးမီးငိုၼ်းၼႆ ႁဵတ်းသင်ၵေႃႈ ငၢႆႈၵူႈလၢႆးဢႃႉၼႃႇ။ လူဝ်ႇလႆႈမီးငိုၼ်းၼမ်ဢႃႉ ဢွၼ်တၢင်းသုတ်းၼႆႉ။ 09924399399 ဢၼ်ၼႆႉ ၶႅမ်ႉၵႄႈ ၶႅမ်ႉၵႄႈ ဢၼ်ၼႆႉ လီၵႄႈၶႃႈ။ 9399 ၼႆႉ ဝၼ်းထီႉ 1 ဝၼ်းထီႉ 16 ၼႆႉ သႂ်ႇၼႃႇ ထုၵ်ႇႁူၺ်ၼႃႇ။ ၵႂၢမ်းထႆးဝႃႈ ထုၵ်ႇႁူၺ်၊ ၵႂၢမ်းတႆးႁဝ်းဝႃႈ ၵၢမ်ႇလီဢႃႉၼႃႇ။ ပွၵ်ႉထီႇၼႆႉ မၢၼ်ႈဝႃႈ ပွၵ်ႉထီႇ တိူဝ်ႉထီႇဢႃႉၼႃႇ။ ပေႃးမီး 9399 ၼႆႉ တိူဝ်ႉထီႇ ပဵၼ်ၵူၼ်းတီႈၵႆႉၵႆႉတိူဝ်ႉထီႇ ပွၵ်ႉထီႇၼႃႇ။ ပေႃးၶႂ်ႈပွၵ်ႉထီႇၵေႃႈ မၢႆၽူင်းသူၸဝ်ႈၼၼ်ႉ လူဝ်ႇသိုဝ်ႉ 9399 ၼႃႇ၊ 9399၊ 5399၊ 6399 ၼႃႇ၊ 2399၊ 828၊ 787 ၸိူဝ်းၼႆႉၼႃႇ။ ပေႃးသိုဝ်ႉၸိူဝ်းၼႆႉၼႆ ပွၵ်ႉထီႇ ပွၵ်ႉထီႇၼႆႉ ပိူၼ်ႈၵေႃႈလႆႈငိုၼ်းၼၼ်ႉၼႃႇ၊ လႆႈငိုၼ်းဝၼ်းထီႉ 1 ဝၼ်းထီႉ 16 ၼႃႇ။ ပေႃး ပေႃးသႂ်ႇ 20 ဝၢတ်ႇၵေႃႈ လႆႈ 10,000 ၼႃႇ၊ ပဵၼ်ၸိူင်ႉၼၼ်ၼႃႇ။ ၵေႃႈ ပေႃးပႂ်ႉပွၵ်ႈထီႇၼႆႉ မၼ်းႁႃယၢၵ်ႈၼႃႇ။ တူဝ်ၵၼၢၼ်း တူဝ်ၼပ်ႉ 9399၊ 5399၊ 6399 ၼႆႉ ႁႃယၢၵ်ႈ။ ဢၼ်တီႈတူဝ်ၼပ်ႉပဵၼ်သထေးၼႆႉ ႁႃငၢႆႈ။ သူၸဝ်ႈႁႃႁႂ်ႈပဵၼ်သထေးၵွၼ်ႇၼႃႇ။ သိုဝ်ႉၵၼ်ၵူႈၵေႃႉၵေႃႉၼႃႇ၊ သိုဝ်ႉသႂ်ႇဝႆႉၵူႈၵေႃႉလႄႈ။ 878 ၼႃႇ၊ သၢမ်တူဝ်ၼႆႉၼႃႇ မိူဝ်ႈၼႆႉ 878 ၼႃႇ၊ ပဵၼ်သထေးၼႆႉၼႃႇ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။